ၵဝ်ၶမ်းၵေႃႈ မႃးၸူမ်းမႃးသိူဝ်းႁႃ ၵူႈၵေႃႉၵူႈၵူၼ်းမႃးႁႃ လူမ်ႉႁၢႆတၢႆၵႂႃႇ ၸိူဝ်းၼႆႉမၼ်း ၽီၼႆႉယူႇၸမ်ႁဝ်းၵႃႈ မၼ်းၵႂႃႇၵႆ ႁဝ်းၵေႃႈပဵၼ်ၽီ ၽီပဵၼ်ၵူၼ်း ၵူၼ်းပဵၼ်ၽီ ႁဝ်းၶႂ်ႈၶိူဝ်းဢုပ်ႇ ဢူတ်းလႆႈ ၶႂ်ႈၶိူဝ်းငူး ယဝ်ႉသမ်ႉ ၶႂ်ႈၶိူဝ်းၸဝ်ႈမုၼ်ၸဝ်ႈပႃးၼိုင်ႈ မိူင်းတႆးႁဝ်းၼႆႉ ၵဝ်ၵေႃႈၵႃႈပဵၼ်ပီႈၼွင်ႉႁဝ်း ၽူႈႁိူဝ်းတေမိူဝ်းႁိုဝ်ပင်းၸဝ်ႈပီႈသူၶမ်း မၼ်းၸဝ်ႈယူႇမူႇပၶုတ်ႉမီးဢၼ်ၼႆႉၼႆႉ ၸဝ်ႈသူယူႇမူႇပၶုတ်ႉမီး မီး မိူဝ်ႈၵႆႈၵေႃႈမႃး ၼမ်ႉသိမ်ၼမ်ႉ ၸိူဝ်းၼႆႉ ပေႃးၼွင်းမႃးၵမ်းမိူဝ်ႈၵႆႈ ၽူၼ်ယၢမ်းတူၵ်း ၼမ်ႉပေႃးၼွင်းမႃး လိုင်ႉလိုင်ႉလၢင်ႉလၢင်ႉ ဢုပၶုတ်ႉမႃးဢၼ်ၼၼ်ႉ မႃးမူတ်းဢႃႈ ၽီထွတ်ႈ ၽီမႅတ်ႈ ၽီပေႃႈ ၽီမႄႈ ၽီၸဝ်ႈဝၢၼ်ႈၸဝ်ႈမိူင်း ၽီၶုၼ်သၢင်ႇတူၼ်ႈႁူင်း ၶုၼ်သၢင်ႇႁၢႆႉ ၸဝ်ႈဝၢၼ်ႈၸဝ်ႈမိူင်း မႃးမူတ်း ၽီၵုမ်ႇမွင်ႇ လုၵ်ႈၸၢႆးလူင်ဢေႃႈ မႃးပဵၼ်သၢမ်ပွၵ်ႈ မႃးႁႆႈသေႃး ပေႃးတေမိူဝ်းၼၼ်ႉ မႃးဝႆႈမႃးမွၵ်ႇ ဢလူဝ်း ဢမ်ႇၸၢင်ႈဢီႈၼေႃႈ လၢတ်ႈၵႂၢမ်းၸေႃႇၵႂၢမ်းမူၼ်ႈၼႆႉၼေႃႈ လၢတ်ႈၶႆႈၶိူဝ်းဢိတ်းဢွတ်းဢွတ်း ဢလူဝ်း တူၺ်းၼႃႈတႃတူၺ်းၵၼ် တူၺ်းၼႃႈတူၺ်းတႃၵၼ် ႁႃႉတႄႉ ၶႂ်ႈယူႇမိူဝ်ႈၵႆႈ ပေႃးလိုမ်းတၢင်းၶဝ်ႈတၢင်းဢွၵ်ႇထမ်ႈ ပေႃးၶႂ်ႈၶိုၼ်ႈမိူဝ်း မိူဝ်ႈၵႆႈ ၶိုၼ်းပွၵ်ႈသၼ်ႇၶိုၼ်ႈမိူဝ်းယဝ်ႉႁိုဝ် ဝႃႈၼႆ ဝၢင်းလူၼ်ႉ သၼ်ႇၼႃႇ မၼ်းမေႃသၼ်ႇ ၸႂ်မၼ်းသၼ်ႇၵႃႈ ၸႂ်မၼ်းၵဝ်ႇဝႆးၼႃႇ တႃႁဝ်းၼႆႉမိူၼ်ငူး သပ်းလႅင်းဢိတ်းၵမ်းၼေႃႈ တႃႁဝ်းၼႆႉမိူၼ်ငူး ၸွင်ႇမၼ်းမိူၼ်ငူး ငွၵ်ႈငွၵ်ႈငႅၵ်ႈငႅၵ်ႈ ၶဝ်ႈၶဝ်ႈဢွၵ်ႇဢွၵ်ႇ ဢလူဝ်း မိူၼ်ငူး ၶႂ်ႈမႃးႁၼ်ပူႇထဝ်ႈတူဝ်ၼႆႉ ၸမ်တၢႆ ၽီတႃႇၵေႃႉၼိုင်ႈ 66 ၽီတႃႇတူဝ်ၼိုင်ႈ ၽီလူးသမ်ႉဝႃႈ 78 ၽီတႃႇတူဝ် 75 ဢဝ်မၼ်းဝႃႈ ဢမ်ႇၸၢင်ႈဝႃႈၼေႃႈ။ သၽေႃးတြႃး လူမ်းၶဝ်ႈလူမ်းဢွၵ်ႇ ၸွင်ႇႁဝ်းပဵၼ်ၸဝ်ႈမၼ်း မၼ်းၵိုတ်းမၼ်းလႄႈ ႁဝ်းၸွင်ႇႁူႉ ၼင်ႈတၢႆၼွၼ်းတၢႆ ပဵၼ်ႁိုဝ်ၵေႃႈ မၼ်းတိုၵ်ႉတၢႆၵူႈၵေႃႉ။ သတိ ဝီႇရိယ ၵၢမ်ႇၺၢၼ်ႇ ဝီႇရိယ သတိတြႃး လူဝ်ႇမီးဝႆႉဢၼ်ၽၢင်မၼ်း လူဝ်ႇႁၵ်ႉႁႅင်းပႅင်းယႂ်ႇၼိူဝ်ၵၼ်ၼေႃႈ။ မိူဝ်ႈပႆႇတၢႆၼႆႉ ပေႃးတၢႆႁႂ်ႈၵႅင်ႈ ႁႂ်ႈၵႅင်ႈ မႃးလူႇမႃးတၢၼ်း ၶဝ်ႈသွမ်းလုၵ်ႉမႃးၵိၼ်လႄႈ ပေႃႈၵဝ်မႄႈၵဝ် မၼ်းမႃးလႆႈ။ မိူဝ်ႈၶဝ်ပႆႇတၢႆ လုမ်းလႃးတိၵ်းတိၵ်း လဵင်ႉတိၵ်းတိၵ်း ဢလူဝ်း ပေႃးၶဝ်တၢႆၵႂႃႇ လပ်းလူၺ်ႈငိုၼ်းလူၺ်ႈၶမ်း မိူၼ်ၸဝ်ႈဝုၼ်းၸုမ်ႉၼႆႉ ပေႃႈၵေႃႈတၢႆၵႂႃႇယဝ်ႉ မိူဝ်ႈဢသၢၵ်ႈ 25 ၶႃႈၵႄႇလိူဝ်ပေႃႈႁႃႉ ၼႆလႄႈ ဢသၢၵ်ႈပေႃး 59 မႃးၼႃႇ ပီၼႃႈၵေႃႈ 60 ယဝ်ႉ။ ပိူၼ်ႈဝႃႈ 40 လိုမ်းၼႃႈ 50 လိုမ်းလင် ပေႃးထဝ်ႈမႃးဢိတ်းၵေႃႈ သၼ်ႇယင်ယင် ၵိၼ်ၶဝ်ႈယဵတ်ႈသႂ်ႇႁူးၼင် မၼ်းဝႃႈၼၼ်။ ၸွင်ႇမႅၼ်ႈ သၼ်ႇယင်ယင် ၵိၼ်ၶဝ်ႈသႂ်ႇသူပ်း ယဵတ်ႈသႂ်ႇႁူးၼင် 40 လိုမ်းၼႃႈ 50 လိုမ်းလင် သႂ်ႇသႂ်ႇမႃး ဢမ်ႇႁူႉသင် ပေႃးထဝ်ႈမႃး သၼ်ႇယင်ယင် ၵိၼ်ၶဝ်ႈယဵတ်ႈသႂ်ႇႁူးၼင် ဝႃႈၼၼ်။ ဢၼ်ထဝ်ႈမႃးၼႆႉ လီမီးမဵဝ်း ၸဝ်ႈပီႈသူၶမ်းဝႃႈ မိူဝ်ႈ 20 ပီပူၼ်ႉမႃး ႁဝ်းတွင်း ဢၼ်လီမီးမဵဝ်း လီပိူဝ်ႇ ၶူၼ်ႁူဝ်ၸဝ်ႈဝုၼ်းၸုမ်ႉၵေႃႈပိူဝ်ႇ ၶူၼ်ႁူဝ်ၵေႃႈႁွၵ်ႇမႃးၼႆႉ ၶဵဝ်ႈၵေႃႈမၢင်ႈၵႂႃႇၼွႆႉၼွႆႉ ၼင်ဝႆႉမႃးၼွႆႉၼွႆႉ ၵၼ်ႉထုၵ်ႇၵၼ်ႉတႃး သၼၶႃးပေႃးသဵင်ႈ ထၢင်ႇတေၶဵင်ႇသမ်ႉယၢၼ်မႃး ပေႃးဝႃႈၸိူင်ႉၼႆ သၼၶႃးမိူင်းမၢၼ်ႈၶၢႆမွၵ်ႇ ဢလူဝ်း ၸေႃႇဢိတ်းၼိုင်ႈၼေႃႈ ၸဝ်ႈသူၸူမ်း ၸဝ်ႈသူၸေႃႇၸႂ် ၸဝ်ႈၶႃႈဢေႃႈ။ ႁဝ်းၶႅၼ်းၸေႃႇလိူဝ်သူလူၺ်ႈ ပုၼ်ႈပၼ်ႇပုၼ်ႈ ႁဝ်းယူႇလၢႆၵေႃႈ ယူႇထမ်ႈ ယူႇႁဵတ်းၼူၵ်ႉၵေႃႉၼူၵ်ႉၵေႃႉၼူဝႆႉ ပွႆးၼူၵ်ႉပွႆးၼူ မီးသင်လဵင်ႉသင်လူၼႆႉ ၵူၵ်းၵူၵ်းၵူၵ်း သဵင်ၽၢၼ်းၶူၵ်ႇၼႂ်းထိူၼ်ႇ ငူးၶဝ် ၵႃၶဝ် သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇ တူဝ်ယူႇလိၼ်ဢမ်ႇႁႆႈ တူဝ်ယူႇပၢႆမႆႉဢမ်ႇၶူဝ် မူဢမ်ႇၸမ်ႉ ၼမ်ႉဢမ်ႇၶုၼ်ႇ မီးၸႂ်ဢုၼ်ႇ ႁၵ်ႉပႅင်းမိူၼ်ၵၼ်တင်းသဵင်ႈ မူတ်ႉတူဝ်ၵေႃႈဢမ်ႇပႃးတၢႆ ယုင်းတူဝ်ၵေႃႈဢမ်ႇတူပ်ႇဢမ်ႇတူပ်း ႁၵ်ႉၼင်ႇပီႈၼင်ႇၼွင်ႉႁဝ်း မႃးယူႇၸွမ်းႁဝ်းသဵင်ႈသဵင်ႈ ၼႂ်းထမ်ႈၼၼ်ႉ ပေႃးသုမ်ႉယုမ်ႇၵၼ်ယူႇတူၺ်း။ မိူဝ်ႈဝႃးမိူဝ်ႈသိုၼ်းၼႆႉ ၸႂ်မၼ်းပဵၼ်လိူၼ် ႁဝ်းၵေႃႈလိုမ်းၼႃႈလိုမ်းလင် ဢၼ်ဝႃႈၼၼ်ႉၼႃႇ တေပဵၼ်လိူၼ် 8 လိူၼ် 8 မႂ်ႇ 3 ၶမ်ႈ လိူၼ် 8 ၼႆႉ ပဵၼ်လိူၼ်ပူၼ်ႉၼႃႇ လိူၼ်ၼႆႉ လိူၼ် 9 ၼႆႉၼေႃႈ လိူၼ် 7 လိူၼ် 7 လိူၼ် 7 မႂ်ႇ 3 ၶမ်ႈ ဝၢႆးသၢင်းၸၢၼ်ၼၼ်ႉ ၵၢင်ၶိုၼ်းလူင်ၼႆႉ ႁဝ်းၼွၼ်းတိုၼ်ႇမႃး မၼ်းတိုၼ်ႇလုၵ်ႉဢႃႈ ၼူမႃးႁွင်ႉလုၵ်ႉ ၽီမႃးႁွင်ႉလုၵ်ႉ တႅမ်ႈတြႃး တႅမ်ႈတြႃး မိုဝ်းႁဝ်းပေႃးၵူတ်ႉၼႆႉ ႁဵတ်းတိၵ်းတိၵ်း ပေႃးမၼ်းတၢႆ ဢမ်ႇလႆႈႁဵတ်း ဢဝ်ပိူၼ်ႈသႂ်ႇၵွင်ႇမဵၼ် ဢွမ်ဢွမ် ၸဝ်ႈႁူးၸုမ်ႉ ႁဵတ်းတိၵ်းတိၵ်း ၵူႈပွၵ်ႈ လႄႇၶိုၼ်ႈလႄႇလူင်း ပေႃးတၢင်ႇတႆးမိူင်းၽူင်း ၵႂႃႇၵႂႃႇမႃးမႃး ပေႃးတၢင်ႇတႆးႁူဝ်ၼႃး ႁဵတ်းၵၢၼ်ပွင်ႇလွင်ႈပွင်ႇတႃ ၵမ်းၼႆႉတႄႉ ပဵၼ်ၵူၼ်းတႄႉယဝ်ႉ သႃႇထူႉလႄႈ မၼ်းပဵၼ်ၵူၼ်းဢႃႇလႄႇၵႄႇ ဢၼ်ဝႃႈၼၼ်ႉ ၵူၼ်းႁဝ်းယူႇပဵၼ်ၵူၼ်းတႄႉ ယိင်းၵေႃႈယိင်းတႄႉ ၸၢႆးတႄႉ မုၼ်ၸဝ်ႈတႄႉ ပဵၼ်ၵူၼ်းဢႃႇလႄႇၵႄႇၼႆႉ ႁၢမ်းပဵၼ်လၢႆဝႃႈ ၸမ်ဝၼ်းတၢႆမႃးတိၵ်းတိၵ်း ႁၢမ်းႁူႉ ၵွင်ႈၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ ဢၼ်တၢႆၵေႃႈယဝ်ႉၵေႃႈယဝ်ႉ ႁဝ်းဢမ်ႇတၢႆ ႁဵတ်းတိၵ်းတိၵ်းၵၼ် ၵူႈသူႇ ဢမ်ႇၸႂ်ႈဢူတ်ႇတူဝ်ယဝ်ႉ ႁဝ်းယူႇလၢႆၵေႃႈ ၵိၼ်ၵေႃႈၵိၼ်လၢႆ ၼွၼ်းၵေႃႈၼွၼ်းလၢႆ ပႆၵေႃႈပႆလၢႆ မၼ်းမီးသင်ဢႃႈ။ ပဵၼ်ၵူၼ်းၽၢၼ်မႃးတဵမ်လဵၵ်ႉ ၽၢၼ်ပေႃႈ ၽၢၼ်မႄႈ ၽၢၼ်ပီႈ ၽၢၼ်ၼွင်ႉ ၽၢၼ်ငိုၼ်း ၽၢၼ်ၶမ်း။ လဵဝ်ၼႆႉ ၶႅၼ်းၽၢၼ်ၼမ်ဢႃႈ မႄႈ သႂ်ႇသမႃး ၽႃႈၶူဝ်းလဵင်းၼႆႉ လွၼ်ႉပိူၼ်ႈပိူၼ်ႈမူတ်းမူတ်း တေၸိုဝ်ႈပိူၼ်ႈ ပိူၼ်ႈဝႃႈပဵၼ်ပူႇယွင်ႇ။ မိူဝ်ႈၵႆႈ ၶူၼ်ႁူဝ်ယၢဝ်း ပုၵ်ႉယုၵ်ႉလူင်လူင်မႃးၼႃႇ ဢၼ်ပိူၼ်ႈၶူဝ်သိူဝ်ႇ ပေႃးႁႆႈ သဵင်ၶူဝ် သဵင်ႁႆႈႁိုဝ် ပေႃးႁူႉ မိူဝ်ႈၵႆႈ သဵင်ၵွင် သဵင်မွင်း ပတ်ႉသႅင်းသီႇဝဵင်း ၵူႈလူင်တွင် မွင်းသႅင်း ပီႈၼွင်ႉမၢၼ်ႈ ပေႃးႁႆႈ ပေႃးလႆႈၸၢင်ႈယၢင်ႈႁႆႈ ႁႄႇလူဝ်ႇ ၸေႃႇၼႃႇ မိူဝ်ႈၼႆႉၼေႃႈ။ ပေႃးႁိုဝ် တြႃးထူမ်ႈႁူဝ်ထူမ်ႈတႃသူၼႃႇ 3 ပီ 3 လိူၼ် 3 ဝၼ်း လႆႈႁၼ်ၼႃႈမၼ်းပူႇထဝ်ႈၼႆႉ ၸွင်ႇမၼ်းႁၢင်ႈလီ ႁၢင်ႈလီ မီးၶီႈမိူၼ်ၵၼ်ၼႃႇ မီးၶီႈမီးတူတ်း မၼ်းပွင်ႇလွင်ႈပွင်ႇတႃသင် တူဝ်ဢၼိၸ်ႉၸ တူဝ်တုၵ်ႉၶ တူဝ်ဢၼတ်ႉတ ဢသုၽ တူဝ်တူႇ တူဝ်ၼဝ်ႈ တူဝ်မူၵ်းမၵ်းၶဝ်ႈ တူဝ်ပဝ်ႇ တူဝ်လိပ်း တူဝ်ၽင်း ၼေႃႈ ဝႃႈမၼ်းၵႆႉတွင်းဝႆႉလႄႈ တြႃးပဵၼ်ၶေႃႈ ပဵၼ်ၶေႃႈဢၼ်လၢတ်ႈၵႂႃႇၸိူဝ်းၼၼ်ႉၼႆႉ ၵႃႈၶၼ်ယႂ်ႇ ဢဝ်ငိုၼ်း 100 လၢၼ်ႉ 1,000 လၢၼ်ႉ မႃးသိုဝ်ႉၵေႃႈ မၼ်းမီးၽႂ်မႃးၶၢႆပၼ်သူ မီးၽႂ်မႃးႁၵ်ႉသူ မိူၼ်ၸဝ်ႈဝုၼ်းၸုမ်ႉၼႆႉ မၼ်းၸႂ်ႈဢူတ်ႇတူဝ်။ ႁဝ်းၶႃႈဢမ်ႇႁၵ်ႉၵၼ် ၽႂ်တေမႃးႁၵ်ႉႁဝ်း၊ ႁဝ်းၶႃႈဢမ်ႇႁဵၼ်းလူၵၼ် ၽႂ်တေမႃးႁဵၼ်းလူႁဝ်း။ ၼႃႈတူင်းတႃတႆး ၸိူဝ်ႉၸၢတ်ႈတႆးႁဝ်းၵေႃႈ ၶိုၼ်ႈယႂ်ႇ၊ ၸိူဝ်ႉၸၢတ်ႈမၢၼ်ႈ မၼ်းယႂ်ႇဢွၼ်တႆးႁဝ်း။ လဵဝ်ႁဝ်းၵိၼ်ၼမ်ႉလၢႆႇပိူၼ်ႈ ယႃႇပေၸင်းပိူၼ်ႈ။ မၢင်ၵေႃႉၼႆႉ ဢဝ်ၾႆးသူၼ်းၵူၼ်ႈၵၼ်၊ ၵဝ်ၸီႉမႂ်း မႂ်းၸီႉၵဝ်၊ မိူဝ်ႈၵႆႈၵူၼ်းလူင်မႃး လီဢႃႈ၊ တႆးၵေႃႈယူႇလီ မၢၼ်ႈၵေႃႈယူႇလီ။ မူႇသိူဝ်းဢိၵ်ႇၵေႃႈ ၵူႈၽႃႇသႃႇ ပေႃးမီးသိၼ်မီးထမ်း ဝႃႈလႃႈဝႃႈၶႃႈၵူၺ်းဢိၵ်ႇၵေႃႈ မူႇသိူဝ်း ႁူဝ်ၸီႉၽႃႉ ၼႃႈၸီႉလိၼ် ပဵၼ်ၵူၼ်းတုၵ်ႉၶ မိူၼ်ၵၼ်သဵင်ႈသဵင်ႈၼႆ လီမူတ်းမူတ်းယဝ်ႉ။ တြႃးတွႆႇၼိုင်ႈ ယူႇတီႈၸႂ်ၼႆႉ ၶႂ်ႈလၢတ်ႈၼႆႉၼိုင်ႈ ယူႇသူၶႂ်ႈငိၼ်း။ ၶႂ်ႈငိၼ်းၶႃႈ။ မၼေႃးပုပ်ႉပင်ႇ ၵမ်ႇမထမ်ႇမႃႇ မၼေႃးသဵတ်ႉထႃႇ မၼေႃးမယႃႇ မၼတ်ႉသႃႇ ၸေႇ ပတုတ်ႉထေႇၼ ၸၵ်ႉၵင်ႇ ဝႃႇ ဝႃႇရတေႃး ပတင်ႇ ဝႃႈတသေႇၼႆႉ ထမ်ႇမပႃႇတ တွႆႇငဝ်ႈ ဢူတ်းဢမ်ႇလႆႈ။ ႁဝ်းႁႆႈ 7 ဝၼ်း 7 ၶိုၼ်းၼေႃႈ။ ဢဝ်ထွမ်ႇတြႃးတွႆႇၼႆႉ ၽြႃးပဵၼ်ၸဝ်ႈႁေႃးတွႆႇၼႆႉ ၵူၼ်းၼႆႉ 84,000 လႆႈၸွတ်ႇတြႃးၵႂႃႇမူတ်း။ မိူဝ်ႈၽြႃးပဵၼ်ၸဝ်ႈ မီးတူဝ်မီးၸႂ်ၼၼ်ႉ လဵဝ်ႁဝ်းပဵၼ်ၸဝ်ႈၽြႃးလိပ်းဢႃႈ ၸွင်ႇသူၶႂ်ႈလႆႈၽြႃးလိပ်း။ ၽြႃးတၢႆယဝ်ႉ ၸွင်ႇသူၶႂ်ႈလႆႈ။ ၽုၵ်ႈမိူဝ်ႈၵေႃႈ ၽြႃးတၢႆဢႃႈ ၽြႃးလိပ်း ၸဝ်ႈဝုၼ်းၸုမ်ႉပလွင်ဝႃႈ သူၶႂ်ႈၵႂႃႇႁၼ်ၸဝ်ႈၽြႃးလိပ်း ၵႂႃႇတူၺ်းၸဝ်ႈဝုၼ်းၸုမ်ႉ ၸိၵ်းမၼီးမၼ်းဢွၵ်ႇ ၼႆဝႃႈ။ ပူႇလွႆပလွင်ၼၼ်ႉ ပူႇလွႆ သူတေၵႂႃႇတီႈလႂ် ႁဝ်းတေၵႂႃႇၵႃႈ တင်ႈတၢတ်ႈၵူၼ်းၸမ်ႁူး တေၵႂႃႇၵလႃး တင်ႈတၢတ်ႈၵူၼ်းၸမ်ႁူး ဝႃႈ တင်ႈထမ်းဢီႇသၼ်ႇတရႃႇလၢတ်ႈ တင်ႈတၢတ်ႈၵူၼ်းၸမ်ႁူး ၵႂႃႇဝႃႈတႃႉသေ ပလွင် တင်ႈတၢတ်ႈၵူၼ်း ၸႂ်တင်ႈတၢႆၵူၼ်းၸမ်ႁူးဢႃႈ မၼ်းဝႃႈ မၼ်းမွတ်ႇပႄႇၵမ်းပလွင် ၽြႃးလိပ်း သူၵေႃႈပဵၼ်ၽြႃးလိပ်း ၵူၵေႃႉပဵၼ်မႄႈၽြႃး ပဵၼ်ၸဝ်ႈၽြႃး ၵူၵေႃႉ ပဵၼ်ဢလွင်း ၵူၵေႃႉထၢင်ႇ ပဵၼ်ဢလွင်းမၼ်း ႁဝ်းဝႆႈသူမူတ်းဢႃႈ။ ၵူၼ်းယိင်းႁဝ်းၵေႃႈဝႆႈ ၵူၼ်းၸၢႆးၵေႃႈဝႆႈ မူတ်းလႅင်လႅင်လႅင် ႁဝ်းၵေႃႈဝႆႈ ၵႃလမ်ယင်းဝႆႈဢႃႈ။ ပီၼႆႉ ၵႃလမ်မႃးယူႇၸွမ်းၼမ် ၶႂ်ႈၶိူဝ်းၵႃလမ်ၼႆႉၼေႃႈ။ ဢေႃႈၶႃႈ။ ၵႃလမ်ၸႂ်ၵူတ်ႉ ၶူတ်ႉၵိၼ်ၶႆႇၼူၵ်ႉယုင်းၼႆႉ ယႃႇပေဝႃႈၼႃႇ ယႃႇပေဝႃႈၵႂၢမ်းပၼ်ႁႃလိူၵ်ႈႁေ ဢၼ်ၼၼ်ႉပဵၼ်ပၼ်ႁႃၵၢၼ်ဝၢၼ်ႈၵၢၼ်မိူင်း ႁဝ်းတႄႉ ဢမ်ႇၸႂ်ႈမုၼ်ၸဝ်ႈၵၢၼ်မိူင်း ပဵၼ်ၸဝ်ႈမႅတ်ႉတႃႇဝႆႉ။ ၵႃလမ်ၼႆႉ ဝႃႈၼၼ်ၼႆႉ မိူဝ်ႈယူႇတႄႉ ၶဝ်ၵူဝ်ႁဝ်း ဢမ်ႇမီးတူဝ် သေသမ်ႉမႃး ၵႃလမ်မႃးၶိုၼ်ႈတဵင်ႇတၢၼ်းမႃးႁေ မႃးသွၼ်လိၵ်ႈသွၼ်ထမ်း ၸႃႉမႃးၶိုၼ်ႈတဵင်ႇတၢၼ်း ႁေႃးတြႃးထွမ်ႇသွၼ်ပၼ်ၶဝ်လႄႈ မိူဝ်ႈၶဝ်မႃးၵေႃႈ ၸႃႉမႃးသီႇႁႃႈတူဝ် ၵႂႃႇဢုပ်ႇၵၼ် ဢႃႇ ဢႃႇ ဢီႈ ႁဝ်းႁူႉၵမ်းၵၢမ်ႇလႄႈၼႆႉၼႃႇ ႁွင်ႉၶဝ်မႃးၵေႃႈမႃး ႁွင်ႉၶဝ် မိူဝ်ႈၶဝ်ႁၢႆႉ ႁၢႆႉၼႆႁိုဝ်လႄႈ မႃးၼၼ်ႉၼႆႉ မီးတႃႇမိူဝ်ႈၼိုင်ႈဝၼ်းၼိုင်ႈ ပဵၼ်ဝႃႇထူၼ်ႈသွင် ႁိုဝ် ထူၼ်ႈၼိုင်ႈ ႁိုဝ် ႁဝ်းတႅမ်ႈလိၵ်ႈဢွၵ်ႇမႃး သွတ်ႇသႅၼ်ႇတႅမ်ႈမႃး ႁဵတ်းႁေႃၸဵတ်းၸၼ်ႉၼႆႉ မၼ်းယဝ်ႉ ပေႃးမၼ်းယဝ်ႉ ၸဝ်ႈၵဝ်ႇၸုမ်ႈတၢႆပႅတ်ႈ ၵူႈမီးလွင်ႈၶမ်ၸႂ်ၼႆႉ ႁဝ်းတၢၼ်းပၼ်မူတ်းမူတ်းၼႃႇ ႁေႃၸဵတ်းၸၼ်ႉ ပေႃႈမႄႈႁဝ်းလႆႈယူႇၼႂ်းမူတ်းသႃႇထုလႄႈ ပီႈၼွင်ႉႁဝ်း ပေႃႈမႄႈႁဝ်း ပေႃႈၼေႃႇၶမ်းၶဝ် တႄႇဝတ်ႉတႄႇလႃႇၶဝ် ၸဝ်ႈၼုမ်ႇၶဝ် လုၵ်ႈၸၢႆးၵူဝ်မွင် ယူႇမိူင်းၽီပုၼ်ႉၼႃႇလူး မၼ်းႁၢင်ႈလီၼႃႇ လိူဝ်ၼႆႉလိူဝ်ၸဵတ်းၸၼ်ႉ ဢၼ်ၼၼ်ႉယင်းပဵၼ်ဢၼ်တူႉမၼ်းဝႆႉ ဢၼ်မႅတ်ႈမၼ်းယူႇမိူင်းၽီ ႁႃႁႃၼႃႇလူး ပေႃးဢမ်ႇၸၢင်ႈၶႆႈဢႃႈ။ ဢႃးလူဝ်း မၼ်းၸေႃႇၼႃႇ မိူင်းၽီၼႃႇလူး ဝႃႈထိုင်ၶႂ်ႈမႃး ၽၼ်ၼၼ်ႉၼႆႉ ဢႃးလူဝ်း ၸေႃႇၸေႃႇ မူၼ်ႈမူၼ်ႈသိူဝ်းသိူဝ်း ပေႃးလိုမ်းၵိၼ်ၶဝ်ႈၵိၼ်ၼမ်ႉမိူင်းၽီ ၶႂ်ႈၶိုၼ်ႈ ၶႂ်ႈမိူင်း ၶႂ်ႈၵႂႃႇၽႅဝ်မိူင်းၽီလႄႈ မၼ်းၸူမ်းႁေႃၼႆလႄႈ ၼႆလႄႈ ဝႃႈၼၼ်ၼႆႉ မိူဝ်ႈဝၼ်းလိူၼ် မိူဝ်ႈဝၼ်းယၢင်ႇၵႆလိူၼ် ၵႂႃႇၸႃႉပထမၶဝ်မႃးၼႆႉ ၵႃႈၼႆႉႁၢႆႉ ၶဝ်ၸင်း ႁဝ်းတႅမ်ႈလိၵ်ႈမႃး သွတ်ႇသႅတ်ႈတႅမ်ႈမႃး ႁဵတ်းၵျွင်းၸဵတ်းၸၼ်ႉၼႆႉယဝ်ႉ ယဝ်ႉသမ်ႉႁဵတ်းၵျွင်းၶႃးၶဵဝ် မႆႉၽြႃးမႆႉသၢၼ် ယဝ်ႉၵေႃႈႁဵတ်းဢၼ်ၼၼ်ႉၼႃႇ ပွၵ်ႈပေႃႈသုဝလိင်ႇ လုၵ်ႈမႁႃဝူင်းၶဝ် ၸွမ်သႅင်ၶမ်းထီးၶဝ် ပေႃႈယႃႇၼႃႉဢွၼ်ႇ ယႃႇၼႃႉလူင် မိူင်းသၢတ်ႇ ဢွၼ်ၵၼ်ႁဵတ်းလူႇတၢၼ်း ပေႃႈၶတ်ႉတိယႃႉၶဝ် ပေႃႈ ထုၼ်းၸိင်ႇမိူင်းပဵင်းၶဝ် ဢွၼ်ၵၼ်ႁဵတ်း လူႇတၢၼ်း ၵမ်ႈၼမ်ၵမ်ႈၵိင်း ၵူၼ်းတၢႆၼမ်ၼႃႇ ၸဝ်ႈၸုမ်ႉမႆႈၸႂ်ဢႃႈ။ ႁဝ်းၵေႃႈႁႆႈ 7 ဝၼ်း 7 ၶိုၼ်း ႁႆႈတၢင်းၼွၵ်ႈ ႁႆႈတၢင်းၼႂ်းၼေႃႈ။ ၵူၼ်းၸၢႆးပေႃးႁႆႈတၢင်းၼွၵ်ႈ ပဵၼ်မႄႈယိင်း ပႆႇယမ်ႉၼုင်ႈသိၼ်ႈၼႃႇ။ ၵူၼ်းၸၢႆး ဢၢႆႈလင် ဢၢႆႈယႂ်ႇ ဢၢႆႈလူင် လူဝ်ႇႁႆႈဢႃႈ ႁႆႈၼႂ်းၸႂ် ၵုမ်ႇပၼ်ပိူၼ်ႈႁၼ် မႄႈႁဝ်းတၢႆ ယမ်ႉႁႆႈ လၵ်ႉႁႆႈၼႂ်းထမ်ႈပုၼ်ႉၼေႃႈ။ မႄႈလႃႈတၢႆၼႆႉတႄႉ ပိူၼ်ႈႁႆႈၵၼ်ဝိုတ်ႉ ႁႆႈ ႁႆႈသုတ်းဢႃႈ။ ပိူၼ်ႈႁႄႉဢဝ်သူပ်းမႄႈလႃႈႁဝ်း ထမ်ႈမႄႈလႃႈၵေႃႈမီး လူဝ်ႇမႃးတဵတ်ႈပၼ်ထွမ်ႇ မႄႈသႅင်လႃႈႁဝ်းတၢႆ 23 ပီ သႃႇထုလႄႈ သႃႇထု။ ဢႃႇယုၵႄႇလိူဝ်မႄႈလႃႈ ဢႃႇယုမႄႈႁဝ်း 53 ဝႆႉ ဢႃႇယုပေႃႈႁဝ်းၵေႃႈ 25 ဝႆႉ ၽယုမ်ႇလႆႈ ၶႂ်ႈၵိၼ်ၶဝ်ႈၵေႃႈ မိူဝ်းၼႃႈ ပဵၼ်ၵၼ်ၶိုၼ်းၵၼ်ၼေႃႈ။ ၵမ်းလဵဝ် ၶႂ်ႈလႆႈၼိုင်ႈ လွင်ႈၵႃၵေႃႈ လွင်ႈငူး သွင်မဵဝ်းၼႆႉဝႆႉ။ ၵႃၼႆႉ လႄႈဝႃႈၼၼ် ၶဝ်ၸင်းၽြႃးဢိၼ်းသၢၼ် ပိူၼ်ႈႁဵတ်းၽြႃးဢိၼ်းသၢၼ် သူႇလူင်မႃးဝႆႉတီႈၼႆႈ ႁႃမႃးႁႄႉမႃး။ မိူဝ်ႈၼၼ်ႉတႄႉ ယေႃးၵႃႇၵေႃႈ ယေႃးၵႃႇၸမ်မၼ်းယေႃးမႃး ပေႃးမၼ်းၵႃႇၵႃႇၵႆဢႃႈ မၼ်းမႃးႁဝ်းတိၵ်းတိၵ်း ယိင်ႈတူမ်ႈသူမ်ႈမႃးတိၵ်းတိၵ်းၼႃႇ။ ၸႂ်ႈႁိုဝ် ယေႃးမႃးဝႃႈၼႆ ၸႂ်ႈယေႃးၵႃႇ။ ၵေႃႈလႆႈမႃး ပိူၼ်ႈႁႄႉၽြႃးမႃး ၽြႃးသူႇလဵၵ်ႉၼႆႉ သမ်ႉပႃး ပေႃႈယႂ်ႇၼႃႈဢွၼ်ႇ ယႂ်ႇၼႃႈလူင်ၶဝ် ၽႂ်ႁူႉလူႇတၢၼ်း ပေႃႈထဝ်ႈပၢင်ႇလႅင်းသႂ်လူႇ ဢဝ်ၵႂႃႇဝႆႉတီႈၼႃႈထမ်ႈ။ ၵႃလင်သမ်ႉ ၸင်းၸဝ်ႈၽြႃး မႃးၶီႈသႂ်ႇၵူႈဝၼ်း ၸဝ်ႈၸုမ်းလၢင်ႉ တႃႇဝၼ်းၼိုင်ႈ မၼ်းလၵ်ႉဢဝ်ၸိၵ်းမိူၼ်ၼႆႉ ၽြႃးၵႂႃႇပၼ်လုၵ်ႈပၼ်လၢၼ်ၶဝ်တူၺ်းဝႃႈ ႁႂ်ႈတႃႇၼႆႉ ၵႃၼႆႉ ၵႂႃႇသွၵ်ႈတူၺ်းတီႈလႂ်ၵေႃႈဢမ်ႇႁၼ် ထၢမ်ၼႂ်းၸႂ် သူၵႂႃႇလႄႈ ၵႂႃႇၼႄလုၵ်ႈၼႄလၢၼ်ႁဝ်း တီႈႁင်းပုၼ်ႉ ဝႃႈၼႆဝႃႈ ဝႃႈၼႂ်းၸႂ်။ ၶဝ်ၵေႃႈဝႃႈ လမ်းလိမ်းဝႃႈၼၼ်ၼႃႇ။ မီးႁဝ်းဢဝ်ၸိၵ်းမွၵ်ႇပူၵႂႃႇသႂ်ႇ ဢဝ်ၸိၵ်းမွၵ်ႇပူၵႂႃႇသႂ်ႇယဝ်ႉၼႆ ၵႃႈၼႆႉမႃးၼႆႉ လဵင်ႉၶဝ်ၵူႈဝၼ်းၵူႈဝၼ်း ႁၢႆႉၼႃႇ။ ၶူဝ်းလဵင်းၸိူဝ်းၼႆႉ ယႃႉတဝ်ၶီႈယိူဝ်ႈၶီႈသွင်ႇ ဢၼ်ႁဝ်းႁဵတ်း ၶူဝ်းလဵင်းဢၼ်ႁဝ်းႁဵတ်း ပႅတ်ႉတႆႈဝႆႉ ပေႃးၸဝ်ႈၸုမ်ႉတၢႆမႃး ႁွႆးတိၼ်ႁွႆးမိုဝ်းၵေႃႈ ၽီၸဝ်ႈႁဵတ်းဝႆႉၼႃႈထမ်ႈ ႁဝ်းႁဵတ်းဝႆႉမူတ်းဢႃႈ။ ပေႃးၸဝ်ႈၸုမ်ႉတၢႆၼႆႉ ပၼ်တၵ်ႉၵႃႇမ ၼၢင်းယိင်းၶိုၼ်ႈမိူဝ်းတူၺ်းၼႃႇ ယွၼ်းတွင်းပၢၼ်ႇသူ ပေႃးႁဝ်းတၢႆယဝ်ႉ ၶႂ်ႈၶိုၼ်ႈၵေႃႈၶိုၼ်ႈဝႆႈ ထမ်ႈၼၼ်ႉတႄႉ ႁဝ်းဢမ်ႇၸၢင်ႈဝႃႈ ၼေႃႈ။ လဵဝ်ၼႆႉ မၼ်းပဵၼ်တီႈထွတ်ႈလဵဝ် ၽီမၼ်းႁၢႆႉၼႃႇ ၽီလူးၽီၽႆးၸမ်ၼႃႇ။ ပေႃးသူၸၢင်ႈႁတ်းၵေႃႉလဵဝ်ၵေႃႈ ယူႇတူၺ်းလႃႈ ဢလူဝ်းႁႆႈ ဢလူဝ်း ပေႃးၶႂ်ႈသင်ႇၶႂ်ႈၵူဝ် ၵေႃႈၼႆ ၶႂ်ႈၶိုၵ်ႉၵႃႈၼိုင်ႈ ၵေႃႈၼႆ မႃးၶဝ်မႃးၵိၼ်မႃးယမ်ႉ ၵူႈဝၼ်းၵူႈဝၼ်း တႃႇဝၼ်းႁၢႆႉ ယႃႉတဝ်ၸိူဝ်းၼႆႉ သူႁၢႆႉၸိူဝ်းၼႆႉ ႁဝ်းၵေႃႈလၢတ်ႈ ႁူဝ်ၼႃႈမၼ်းသမ်ႉ မီးမေးၼွႆႉမေးလူင် မီးမေးသၢမ် မီးသၢမ်တူဝ်ၵၼ်ၼႃႇ ႁူဝ်ၼႃႈမၼ်းၼၼ်ႉ ႁူဝ်ၼႃႈၵႃ။ ႁဝ်းၵေႃႈ ၽူႈၵႃ သူပဵၼ်မၢၼ်ႈမႃးတၢႆၵိူတ်ႇႁိုဝ် ပဵၼ်ၶႄႇႁိုဝ် ပဵၼ်ၽႂ်မႃး လုၵ်ႉမိူင်းမုၼ်မိူင်းမၢၼ်ႈမႃး ပၢႆႈတၢႆမႃးၵေႃႈၵႃႈ ၵႃၵေႃႈတၢႆၼမ်။ မႃးယွၼ်းၵိၼ် သူမႃးႁၢႆႉၸိူင်ႉၼႆ မႃးယႃႉတဝ်ၶူဝ်းႁဝ်း ႁဝ်းဢမ်ႇပၼ်ၵိၼ်ၶဝ်ႈၼႃႇ။ ႁဝ်းၵေႃႈငူပ်ႉဝၢၼ်ႇၶဝ်ႈ ငူပ်ႉမၢၼ်ႇၼမ်ႉ 3 ဝၼ်းၼေႃႈ ပၼ်တၢမ်ႇၶဝ် မႃးႁွင်ႉ ဢႃႈ ဢႃႈ ဢီႈ ဢီႈ မႃးယွၼ်းထွၵ်ႈပၢၼ်ႇ မႄႈၼွႆႉႁႆႈ ၵမ်းမႄႈလူင်ႁႆႈ ၵမ်းၽူႈထဝ်ႈၵႃႁႆႈ ယွၼ်းၵိၼ်ဝႃႈ ပေႃးယွၼ်းၵိၼ်ၸိူင်ႉၼႆ သူလိူဝ်ၵႂၢမ်းဝႃႈယၢပ်ႇ မိူၼ်ၵူၼ်းၵေႃႈဢမ်ႇလဵင်ႉၼႆၼႃႇ။ ဢေႃႈ ႁေႃးတြႃး ၶိုၼ်ႈတိင်ႇတၢၼ်းၵႃလႄႈ မိူဝ်ႈၼႆႉၼႆႉ မႃးထွမ်ႇႁဵတ်းတႄႉဝႃႈ မႃးထွမ်ႇမိူၼ်ၵူၼ်း ၵူၼ်းၸဝ်ႈမႃး မႃးပႅတ်ႇတူဝ်ဝႆႉ သေသမ်ႉမႃး 38 ဢႃႈ ၼပ်ႉမႃးၼႆႉ မီး 38 တူဝ် ၸွင်ႇလီ 38 မင်ႇၵလႃႇ သႃႇထုလႄႈ မီး 38 တူဝ် လဵင်ႉၵူႈဝၼ်းၵူႈဝၼ်းၵေႃႈလႆႈ ပေႃးသူလိူဝ်ၵႂၢမ်းၼႃႇ ႁဝ်းဢမ်ႇပၼ်ၵိၼ်ၼႃႇ 3 ဝၼ်း 3 ၶိုၼ်း ငူပ်ႉလႄႈ ၸွင်ႇသူလၢပ်ႇၼႆႉ လၢပ်ႇ လၢပ်ႇဢႃႈ ပေႃးလၢပ်ႇၵေႃႈ ၵေႃႈလႆႈႁႂ်ႈလဵင်ႉသူ 3 ပီ တေႃႇႁဝ်းပေႃးဢွၵ်ႇထမ်ႇ မိူဝ်ႈဝႃး မိူဝ်ႈသိုၼ်းသမ်ႉ ႁႂ်ႈႁဝ်းလဵင်ႉၶဝ်ၵေႃႈ လဵင်ႉယဝ်ႉၵေႃႈ ႁဝ်းတေဢွၵ်ႇမႃးၼႆႉ ဢလူဝ်း ၼူၵ်ႉပေႃးဢမ်ႇၵူဝ် ၼူပေႃးဢမ်ႇႁွင်ႉ မိူင်းပေႃးမေႃဢွင်ႇယွင်ႈလူင်ဝႆႉ တူၼ်ႈမႆႉ တူၼ်ႈတွၵ်ႇပေႃးၼိမ်ၸိုင် ပေႃးမေႃဢွင်ႇလူင်ဝႆႉ ဢၼ်ၼႆႉ လီၶေႃးၶူမ်မႃးတွတ်ႇဝႆႉ။ မိူင်းတႆးႁဝ်း ၼမ်ႉလိၼ်ႁိၼ်ၽႃပႃႇမႆႉ ထိူၼ်ႇၶိူဝ်းၽိူဝ်မႆႉ ၵူႈသမ်ႇသႅၼ်းၽိုင်ႈ မီးၵႃႈမီးၶၼ်ၼေႃႈ သူထၢင်ႇ ယႃႇပေယႃႉပေၵဝ်းသၽႃႇဝ။ ၵႃႈၼႆႉ ၵႃၼၼ်ႉၵေႃႈ ထွမ်ႇၵႂၢမ်းမၼ်း လဵင်ႉၶဝ်ၵူႈမိူဝ်ႈၵူႈဝၼ်း မႃးၶီႈမႃးယဵဝ်ႈ မႃးတဝ်ၶူဝ်းတဝ်လဵင်းသင် ယူႇၵမ်သိၼ်ၵမ်ထမ်း ပေႃးၵိၼ်ယဝ်ႉ ၼွၼ်းၸွမ်းၵႂႃႇပွၵ်ႈမိူဝ်းႁိူၼ်းၶဝ် ၽြႃးၵေႃႈဢမ်ႇၵႂႃႇၵဝ်းဢႃႈ။ ၼႆႉ လီဢၢမ်းမဵဝ်းၼိုင်ႈ သႃႇထုလႄႈ။ ပုင်ႇၵႃယဝ်ႉ ပုင်ႇၵႃလမ် မီးထႅင်ႈၼမ် ၶႂ်ႈလပ်းဝႆႉယူႇ ႁဝ်းဝႃႈ ၶႂ်ႈလပ်းၶႂ်ႈၼွၼ်း ၵၢင်ၶိုၼ်းၵၢင်ဝၼ်း မူႇ လႆႈၼွၼ်း 3 ဝၼ်း 3 ၶိုၼ်းၼၼ်ႉၼႆႉ ၽဵဝ်ႈထမ်ႈ။ ဢၼ်လီဢၢမ်းထႅင်ႈမဵဝ်း ၶူဝ်းလဵင်းၼႆႉ ပိူၼ်ႈတေႃႉမိူဝ်းၼႆႉတႄႉ မိူၼ်ပိူၼ်ႈၸၢမ်းၵၢမ်ႇႁႃ ပေႃႈဝုၼ်းၸုမ်ႉဢႃႈ တၢင်ႇမဵဝ်းတႄႉ ႁဝ်းဝႃႈ မႆႈမတ်ႉမိုဝ်းၼႆႉ သူဢွၵ်ႇၵႂႃႇၼမ်ၼႃႇလူင် ဢဝ်ၵႂႃႇၼႃႈထမ်ႈၼႆႉ တဵင်ႇပေႃးဢမ်ႇၽႄႉ မတ်ႉၵူဝ်တၢႆယဝ်ႉ ဝႃႈလႄႈ ႁဝ်းၵေႃႈ ဢဝ်တြႃးမတ်ႉၸႂ်ၵေႃႈလႆႈ မႆႈမတ်ႉမိုဝ်းၼႆႉ ဢမ်ႇတၢပ်ႈလူဝ်ႇမတ်ႉၼမ်ဢေႃႈ ႁဝ်းဝႃႈၼႆၼႃႇ။ သင်ၼၼ် ဢဝ်ၶဝ်ႈသၢၼ်မႃးဢွႆႇၼူၵ်ႉဢွႆႇလူ ယင်းလီၵႂႃႇ ႁဝ်းဝႃႈၼႆၸႂ်။ ဢဝ်မႆႈမတ်ႉမိုဝ်း မႆႈလမ် မႆႈလႅင် မႆႈလိူင် ၵူႈမဵဝ်း ဢလူဝ်း ၶဝ်ၵူဝ်တၢႆ ၵူၼ်းတင်းလၢႆၼႆႉ ႁဝ်းၵေႃႈမုၼ်းမၼ်းမိၼ်းပၼ်ၼႆၵေႃႈ ၸႅၵ်ႇလူင်းမႃးၼၼ်ႉၼႃႇ။ ဝႃႈတႄႉ မၼ်းလီမတ်ႉၼႃႇ ဢဝ်တြႃးမတ်ႉၸႂ် ႁဝ်းဝုၼ်းၸုမ်ႉၼႆႉ ဢမ်ႇၶႂ်ႈမတ်ႉ ၵူဝ်မၼ်းယူႇႁိုင်။ ယူႇထႅင်ႈ 5 ပီ 10 ပီၵေႃႈ ပွၵ်ႈမိူင်းၽီၵေႃႈလီဢႃႈ၊ မိူင်းၵူၼ်းမၼ်းၸွႆႈဢိတ်း။ မႄႈထဝ်ႈၵဵင်ၶဝ် ပေႃႈထဝ်ႈမၢၼ်ႈ ၵူဝ်မွင်ႇဢႃႈ ပိူဝ်ႈယင်ဝႃႈ ပေႃႈထဝ်ႈၵူဝ်ၵူဝ်လႄးၶဝ်ၵေႃႈ ၵႂႃႇမူတ်းဢႃႈ။ မႄႈထဝ်ႈလဵဝ် တႃႈၶီႈလဵၵ်းၶဝ်ၵေႃႈ ၵႂႃႇမူတ်းဢႃႈ။ မႄႈပီႈသူမ်ၸၢႆး မိူင်းမၢၼ်ႈ ဝႃႈၼမ်ၵႂႃႇႁႃႉ။ ၵေႃႈၼႆ ၶႂ်ႈၶိုၵ်ႉၵႃႈယဝ်ႉ။ ၵေႃႈၼႆ ၵႃႈၼႆႉ ထွမ်ႇၵႂၢမ်းမႃး ၵမ်သိၼ် ၵမ်ထမ်း ၵႃႈၵမ်သိၼ်မီးတႄႉ ၵူႈပွၵ်ႈဢၢၼ်ႇထမ်း ပရဝတ်ႉမိူင်းၸိင်းတုင် ၽယႃးၸဝ်ႈမိူင်း မႃးၵိၼ်မိူင်းၸိင်းတုင်ၼႆႉ ပဵၼ်ၽယႃးၵႃႈဢၢမ်း ၽူၼ်ၽီ ၶုၼ်ၽီသိၵျႃး တီႈႁႃတမ်း ၽူၼ်တေတူၵ်းတႄႉၼႃႇ ၵမ်းႁဝ်းတေႁေႃးတီႈၼိုင်ႈငူဝ်းၵေႃႈယဝ်ႉ။ ၵေႃႈၼႆ မႃးၽယႃးၵႃႈႁၢမ်းၼႆႉ ၵႃႈၼႆႉ မႃးႁၢမ်း ဢဝ်မႃးပဵၼ်ၽယႃးၸဝ်ႈမိူင်း မိူင်းၸိင်းတုင်။ မိူင်းၸိင်းတုင်ၼႆႉ ပဵၼ်ၸဝ်ႈၽႃႉ သိုပ်ႇတၢမ်းလၢမ်းမႃးတင်းသဵင်ႈ လၢႆၸဝ်ႈ ၸဝ်ႈၽႃႉ ၸဝ်ႈၽီ ၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈၽႃႉၵွၼ်ႇၵႅဝ်ႈ ပဵၼ်ပေႃႈ ပဵၼ်ဢူႈပေႃႈ သူမ်လဵတ်ႉၸဝ်ႈၽႃႉၸၢႆးလူင် သူမ်လဵတ်ႉၸဝ်ႈၽႃႉၸၢႆးလူင် ၼၢင်းပုပ်ႉၽဝတီႇ ႁေႃလူင်ၸိင်းတုင်ၼၼ်ႉ ၼႆႉၵေႃႈပဵၼ်ပေႃႈၵဵပ်းမႄႈၵဵပ်းႁဝ်း ပေႃႈၸဝ်ႈဝုၼ်းၸုမ်ႉ။ ႁဝ်းယၢတ်ႇၼမ်ႉပၼ်မူတ်း ၽီသၢင်သတ်းၵူၼ်းတင်းလဵင်ႉတင်းသဵင်ႈ ၸဝ်ႈဝၢၼ်ႈၸဝ်ႈမိူင်း ၽယႃးၵႃႈႁၢမ်းၼႆႉ ႁၢမ်းဢဝ်ၵူၼ်းမိူဝ်းပဵၼ်ၸဝ်ႈမိူင်းၼၼ်ႉ ပဵၼ်မိူင်းၸိင်းတုင်ၼႆႉ ဢွၼ်တၢင်းၼႃႇ။ ၵေႃႈၼႆ မႃးၶႆႈၶိူင်ႈငူးၼေႃႈ။ မီးတႃႇဝၼ်းၼိုင်ႈ လိူၼ် 7 လိူၼ် 7 မႂ်ႇ 3 ၶမ်ႈ ငူးလူင် မၼ်းတူဝ်ယႂ်ႇၼႃႇ ယႂ်ႇတၢၼ်ႇသဝ်ႁိူၼ်းၼႃႇ တၢၼ်ႇၵဵၼ်သၢတ်ႇၼႃႇ တၢၼ်ႇ ယႂ်ႇလိူဝ်ၵဵၼ်သၢတ်ႇဢဵၼ်းၼၼ်ႉ မႃးႁဝ်းၵၢင်ၶိုၼ်းလူင် ႁဝ်းလုၵ်ႉမႃးလဵင်ႉၼူၵ်ႉလဵင်ႉၼူလဵင်ႉၵႃၼၼ်ႉၼႃႇ ၽိူဝ်ႇလုၵ်ႉမႃးလႄႈ မႃးလဵင်ႉၶဝ် ၽိူဝ်ႇမႃးတူၺ်း မၼ်းၸႂ်ႈၼူ ပဵၼ်ငူးလူင်မႃး ဢႃးလူဝ်း မၼ်းပူၵ်းၶေႃး တၵ်ႉသၢၵ်ႇႁႂ်ႈတႃပေႃးလႅင်ၸၢင်ႇၶၢင်ႇ တၢင်းယၢဝ်းတေမီး 3-4 ဝႃး ၵႅတ်းမၼ်းၵေႃႈ လိူမ်ႈလိူမ်ႈလႆလႆ ႁၢင်ႈလီၼႃႇ ၵူၺ်းၵႃႈလီၵူဝ် မၼ်းၸၢင်ႈဢိုၼ် တေမႃးဢိုၼ်ၸဝ်ႈဝုၼ်းၸုမ်ႉၵေႃႈ ဢမ်ႇႁူႉ တေမႃး မၼ်းၸၢင်ႈဢိုၼ်ၵၢင်ဢိုၼ်ၽၢၼ်း တူဝ်ယႂ်ႇယႂ်ႇ ႁဝ်းတူၺ်းလႆႈပဵၼ်ၽီၼႃႇၵႃးၽၢၼ်ႇမႃး တင်းၸူဝ်ႈတင်းၸၢတ်ႈ ၵိူတ်ႇယႂ်ႇမႃး ဢမ်ႇႁၼ်ႁႂ်ႈပွၵ်ႈ ႁၼ်ပွၵ်ႈလဵဝ်ၼၼ်ႉၼႃႇ မုသႃႇဝႃႇတ ပႅတ်ႉၽႆး ပွၵ်ႈငူးလူင်ၼႆႉ မႃးဢၼ်ဢွၼ်ႇတၼ်းၶႅၼ်တၼ်းမိူဝ်း ငူးႁဝ်ႇလူင် ၼႆႉတႄႉ ယၢမ်ႈႁၼ် မိူဝ်ႈသိုၼ်းမိူဝ်ႈသႅၼ်းၼႆႉ မႃးၼမ် မႃးယူႇၸွမ်း မႃးၼွၼ်းတီႈႁူဝ်ၼွၼ်းႁဝ်းၵေႃႈမီး ငူးႁဝ်ႇလမ်လူင်ၼၼ်ႉ တၼ်းၶႅၼ်ၼႆႉ တႄႉဢမ်ႇၵူဝ် ဢၼ်ၼႆႉယႂ်ႇ လဵၵ်ႉလိူဝ်သဝ်ၼႆႉၼႃႇၼႆႉ ဢၼ်ၼႆႉသဝ်ၼႆႉယႂ်ႇၵႂႃႇၼိုင်ႈ ဢႃးလူဝ်း မႃးတႄႉမႃးဝႃႈ မႃးၼွၼ်းၶူတ်ႉယူႇတီႈၼႆႈ ႁဝ်းၵႂႃႇၽင်ႇ တီႈၼႆႈၵေႃႈ ယင်းဢဝ်ၽႃႈ ယွၵ်ႇၽႃႈယၵ်ႉ ၵႂႃႇပႅတ်ႈတီႈပွၵ်ႈတီႈၼႆႈ ၵေႃႈၼႆမႃး ၽိူဝ်ႇၽႆးထၢတ်ႈၵႂႃႇထွင်ႇ ပဵၼ်ငူးလူင် ပုၵ်းတၵ်ႉသၢၵ်ႇႁႂ်ႈၼႆလႄႈ ပေႃးဢွၵ်ႇၸၢၵ်ႇသၢၵ်ႇ မႅတ်ႈလိၼ်ႉဢွၵ်ႇမႃး ငူးၼႆႉ ပေႃးမၼ်းမႅတ်ႈလိၼ်ႉၼႆ မၼ်းၸူမ်းႁဝ်း မၼ်းတူၺ်းႁဝ်း မၼ်းထွမ်ႇသဵင်ႁဝ်း သူမႃးယၢင်ႇၼႆ ႁဝ်းၵေႃႈဝႃႈၼႆၸႂ် ပဵၼ်ငူးၼႃႇၵႃးလူင် မႃးတူၺ်းၸဝ်ႈဝုၼ်းၸုမ်ႉ တဵမ် 3 ပီဝႃႈၼၼ်ၼႃႇ။ ပႆႇတဵမ် 3 လိူၼ်တိူဝ်ႉ မႃးၵေႃႈလီယဝ်ႉ ၵူၺ်းၵႃႈ သူမဵဝ်းမိူၼ်ၵၼ် ႁဝ်းၵေႃႈ ၵူဝ်တႄႉ ဢမ်ႇၵူဝ်ဢႃးၼႃႇၵၼ်ၼေႃႈ တူဝ်သူတူဝ်ယႂ်ႇတူဝ်လူင်ၼႃႇ ႁဝ်းၵိူတ်ႇမႃး ဢမ်ႇႁၼ်သူယႂ်ႇၼၼ်ႉၼႆ ႁဝ်းယၢတ်ႇၼမ်ႉပၼ်သူၼႃႇ ပၼ်တြႃးလီ ပဵၼ်ငူးၵေႃႈ ၵမ်သိၼ်ၵမ်ထမ်း မႃးယၢတ်ႇၼမ်ႉၼႃႇ မၼ်းယူႇၸွမ်းႁဝ်းၼႆႉ တႄႉႁိုင်ဢိူဝ်ႈ ယူႇပဵၼ်ၶိုင်ႈၸူဝ်ႈမူင်းလိူဝ် မႃးယူႇပၼ်ႇၵႃႇပၼ်ႇမၢင်ႇ တၢမ်ပိူဝ်ႈလႅင်ၸွင်ႇၶွင်ႇၼႆလႄႈ ဢလူဝ်း ပုၵ်း ၸိူင်ႉၼႆ ယၢတ်ႇၼမ်ႉၼႆၵေႃႈ မၼ်းၶိုၼ်းလိူတ်ႇၶဝ်ႈႁူဝ်ႁဵဝ်ထမ်ႈဢိူဝ်ႈ မၼ်းၸင်ႇငူးထမ်ႇမတႃႇ ပဵၼ်ၼၵႃးမႃးၵမ်းလဵဝ် ႁဝ်းတူၺ်းၼႆႉ သေလႆႈမၼ်းမီးဢၼ် မၢၵ်ႇၵွင်ႈယိုဝ်း မၼ်းၸႃႉ သေလႆႈမၼ်းမီးဢၼ်ၼႆႉၼေႃႈ ၶႅပ်းႁၢင်ႈထၢႆႇၼႆႉ ပေႃးမီးၶႅပ်းႁၢင်ႈ မၼ်းၸႃႉ မၢၵ်ႇၵွင်ႈယိုဝ်း မၼ်းၸႃႉ ဝႃႈတၢင်းပိၼ်ႇ ၶႅပ်းႁၢင်ႈယၵ်ႉၼႃႇ ၶႅပ်းႁၢင်ႈယၵ်ႉ သႅပ်ႉသႅပ်ႉ သႅပ်ႉသႅပ်ႉၼႆႉ မၼ်းၼႄသူ သမ်ႉၼၼ်ႉ ၸဝ်ႈဝုၼ်းၸုမ်ႉ မေႃပႅတ်ႉ မေႃလႅၼ်ပႅတ်ႉ ဢဝ်မေႃပႅတ်ႉ ၶဝ်တိုၵ်ႉလၢတ်ႈသိုဝ်ႈသိုဝ်ႈၸိူင်ႉၼႆဢႃႈ။ ပေႃးသူဢမ်ႇယုမ်ႇၵေႃႈ မိူဝ်းထၢမ်ၽီမိူင်းၽီပုၼ်ႉ။ ၵမ်းၼႆႉမႃး သမ်ႉဝၼ်းလိူၼ် 12 မူၼ်းၼၼ်ႉ မိူဝ်ႈ 2 ပီပူၼ်ႉမႃးၼႆႉ ၶူၼ်ႁူဝ်ယၢဝ်းပူင်ယုင်ႈ ပႃးတၢင်ႇပူႇယွင်ႇဢႃႈ ဝႃႈပဵင်းၼႆဢႃႈ။ ႁဝ်းၵေႃႈဝႃႈ ၼႆႉ ၶူၼ်ႁူဝ်ၵေႃႈၼႆႉ လူဝ်ႇမတ်ႉ မတ်ႉၸွၵ်းမိူၼ်ၸိုင်ႈၸဝ်ႈယၢင်ႇၵေႃႈ မိူင်းၸိင်းတုင်ၼၼ်ႉ ၸဝ်ႈဝေႇလႄႇသေႇၼႃႇ ၸဝ်ႈယၢင်ႇၵေႃႈ ၸဝ်ႈထၢတ်ႈသီႇ ၶဝ်ဝႃႈၼၼ်ၼႃႇ ၸဝ်ႈထၢတ်ႈသီႇ ထၢတ်ႈၼမ်ႉမၼ်းၼႆႉ ၸဝ်ႈသီႇထၢတ်ႈၼႃႇ ၸဝ်ႈထၢတ်ႈသီႇ ပဵၼ်ၼမ်ႉမၼ်းမၼ်း ၸဝ်ႈသီႇထၢတ်ႈ တၢႆဢမ်ႇတၢႆ ယူႇႁူဝ် ၼၼ်ႉၼႃႇ မၼ်းမတ်ႉ ႁဵတ်းၸိူင်ႉယူႇ ဢၼ်ၼၼ်ႉ ပူင်ယုင်ႈၼေႃႈဝႆႉ ႁဝ်းၸင်ႇဢထိထၢၼ်ႇ ပေႃးၵဝ်ထုၵ်ႇလႆႈပဵၼ်ၸဝ်ႈၽြႃး ထုၵ်ႇမႅတ်ႉတႃႇ ၽေးသၢင်သတ်းၵူၼ်းတႄႉ ပႃႇရမီႇၵဝ်တဵမ်ထူၼ်ႈတႄႉ ၼႆၵေႃႈ ႁႂ်ႈမၼ်းမတ်ႉၸွၵ်းႁင်းၵူၺ်းလႃႈ ၽီဢိူၺ်း မႃးၸႂ်ႈၵဝ်မတ်ႉၼႆ ႁဝ်းၵေႃႈၼွၼ်းၵႂႃႇ လိူၼ် 12 မူၼ်းၼၼ်ႉ ဝၼ်းဢွၵ်ႇဝႃႇ ဢွၵ်ႇဝႃႇပီၼႆႉယဝ်ႉ 12 မူၼ်းၼႃႇ ဢွၵ်ႇမႃး ၵမ်းၼႆႉ ႁဝ်းၵေႃႈ ၵၢင်ၶိုၼ်းတဵင်ႈဢွၵ်ႇမႃး ငူးၵၼ်ႇပွင်လူင် ယႂ်ႇတၼ်းၶႅၼ်ၼေႃႈ ဢွၵ်ႇမႃး မႃးယူႇၼႃႈထမ်ႈ မႃးၵဵဝ်ႈယူႇၽၵ်းတူၼႃႇ မႃးၼႂ်းပွၵ်ႈငူးၵၼ်ႇပွင်လူင် ၵိူတ်ႇလဵဝ်မႃးႁၼ်သွင်ပွၵ်ႈ ဢသၢၵ်ႈ 7 ပီပွၵ်ႈ တွင်းလႆႈငူးၵၼ်ႇပွင်ၼပ်ႉတေႃႇႁၼ် ဢသၢၵ်ႈ 7 ပီၼႆႉ ႁၼ်မိူဝ်ႈပဵၼ်လုၵ်ႈဢွၼ်ႇပွၵ်ႈၼိုင်ႈ လႄႈမႃးႁၼ်မိူဝ်ႈဢသၢၵ်ႈ 59 ၼႆႉပွၵ်ႈၼိုင်ႈ။ ဢွၵ်ႇမႃးငူဝ်းၵၼ် ပွၵ်ႈသူမႃးၼႆႉ မႃးသူင်ႇ မႃးယွၼ်းၵုသူဝ်ႇ မႃးၵမ်သိၼ်ယူႇ ၸွမ်းၸဝ်ႈဝုၼ်းၸုမ်ႉ မၼ်းၵေႃႈထၢမ်တွပ်ႇၼႂ်းၸႂ်ၸိူဝ်းၼၼ်ႉ။ ပေႃးၼၼ်ၵေႃႈ လႆႈႁဝ်းယၢတ်ႇၼမ်ႉ ယၢတ်ႇၼမ်ႉ မၼ်းၶႂ်ႈၼွၼ်းၼႃႇ ၶႂ်ႈလပ်းၼႃႇ ၵူႈႁူဝ်သမ်ႉ ၸဵပ်းႁူဝ်ၶူၼ် ၸဵပ်းႁူဝ် ၸဵပ်းႁႃႉ ၸဵပ်းႁူဝ် ႁူဝ်ၶႆႈၼေႃႈ ႁူဝ်ၶႆႈၽၢၵ်ႇသၢႆႉ ၽၢၵ်ႇၶႂႃ တၢင်းၼႆႉၼႃႇၼေႃႈ ႁူဝ်ၶႆႈၽၢၵ်ႇၶႂႃၼႆႉ တႄႉတႄႉၵေႃႈ ၼွၼ်း ၵေႃႈဢမ်ႇလႆႈၼွၼ်းတင်းဝၼ်း ႁဵတ်းၵၢၼ်ႁိူဝ်ႉ တႅမ်ႈလိၵ်ႈတႅမ်ႈထမ်းၼႆႉ ၼွၼ်းၼႃႇ ၽႂ်ၼွၼ်းလူမ်ႉၵႂႃႇၼႆႉ ၼွၼ်းႁၼ်ၽြႃးသၢၼ်ႇလူင်းမႃးၵမ်းလဵဝ်ဢႃႈ သႃႇထုလႄႈ။ ႁၼ်ၽြႃးပဵၼ်ၸဝ်ႈသၢၼ်ႇလူင်းမႃး လုၵ်ႉလွႆႁိမဝုၼ်ႇတႃႇ လွႆသဝ်မိူင်း သၢၼ်ႇလူင်းမႃး ဢဝ်မိုဝ်းၼႆႉမႃးတႃႉ ၽႃႇမိုဝ်းၽြႃးၼႆႉ ၵတ်းငႅၼ်းငႅၼ်းၼႆႉ မၼ်းဢုၼ်ႇမိူၼ်ၽႃႇမိုဝ်းႁဝ်း ဢဝ်ၽႃႇမိုဝ်းၵူၼ်းတၢႆယဝ်ႉ ၵတ်းတႃႇၼႆႉၵေႃႈၵူဝ်ဢႃႈ ဢဝ်မႃးတူမ်ႈႁူဝ်ႁဝ်းၼႆႉဢႃႈ ၽႃႇမိုဝ်းၽြႃးၼႃႇ တူမ်ႈႁူဝ်ၼႆႉ ၼႆႉၵေႃႈ ၶိုၼ်းၼၼ်ႉၵမ်းလဵဝ်ဢႃႈ ၵေႃႈ ၽိူဝ်ႇမိူင်းလႅင်းမႃး ႁဝ်းၵေႃႈၸၼ်ဢၢပ်ႇၼမ်ႉၵေႃႈဢမ်ႇဢွၵ်ႇ ဢီႈသင်ၼႆႉ ၶူၼ်ႁူဝ်ၵေႃႈၼႆႉ တိတ်းၵၼ် ဢီႈသင်မႃးတိတ်းၵၼ်ၼႆႉ မႅင်းၶူပ်းႁႃႉ ၵေႃႈပဵၼ်တုထႃႉၼႆႉ မႆႈၸႂ်ဢႃႈ။ ဢလူဝ်း ၵေႃႈဢမ်ႇလႆႈယူႇထမ်းဢႃႈယဝ်ႉ ဢီႈသင်ၼႆႉ ၶူၼ်ႁူဝ်ၼႆႉ ဝၼ်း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  တိတ်းၵၼ်ၼႆႉ ပဵၼ်ဝႃႈ ၶူၼ်ႁူဝ်ၸေႃႇၵီႇၵေႃႈဢမ်ႇၸႂ်ႈၼႆႉ မၼ်းသၢၼ်ၵၼ်မိူၼ်ၼူၵ်ႉႁၢင်ႈသႃႇ ပေႃးသုဝလိင်ႇဢဝ်မႃးပၼ်ႁဝ်းၼႆႉ လဵဝ်ႁဝ်းတေဢဝ်ဝႆႉတီႈၼႆႈ ပေႃးတၢႆတေဝႆႉႁေႃသဝ်လဵဝ်ၼႆႉၼႆႉ ဝႆႉႁေႃၼႆႉ ပေႃးသုဝလိင်ႇ ဢဝ်ၶူၼ်ႁူဝ်ႁဝ်းမႃးပႅတ်ႉၽီပႅတ်ႉၵူၼ်းၼႆႉ ဢီႈၼိုင်ႈ မၼ်းပဵၼ်ၵွၼ်ႈဝႆႉၵမ်းလဵဝ်ဢႃႈ။ လီဢၢမ်းတႄႉတႄႉ ပဵၼ်ၸဝ်ႈၽြႃးတႄႉတႄႉယဝ်ႉ သႃႇထုလႄႈ သႃႇထု။ ၵေႃႈၼႆ လိူၼ် 12 မူၼ်းၼၼ်ႉၼႃႇ မၼ်းၸင်ႇဝႃႈ ၶွတ်ႇၽၼ်းဝၼ်းၵၼ်ဝႆႉ မိူဝ်ႈတၢင်း 2 ပီၼႆႉ မၼ်းပဵၼ် ယုင်ႈပူဝ်ႇယဝ်ႉ လူင်းဝႆႉ။ ဝီၵေႃႈႁွမ်ဝီ သုၵ်ႈၼႃႈၵေႃႈႁွမ်သုၵ်ႈသိၵ်ႈ သုၵ်ႈၼႃႈမႅဝ်းၵေႃႈ လုပ်ႈလပ်ႉလပ်ႉလိပ်း လူႇတႅမ်ႈၼမ်ႉတႅမ်ႈထမ်း ဢဝ်ၼမ်ႉလၢႆးလုပ်ႈလပ်ႉလိပ်းၼႆႉ ႁဵတ်းဢႃႈ လူႇသုၵ်ႈၼႃႈမႅဝ်း ၼမ်ႉမၼ်းႁႃယၢပ်ႇ မၢင်ပွၵ်ႈၼမ်ႉၶဵမ်ၼမ်ႉဢၢပ်ႇၼႆႉ ဢၢႆႈ ၼမ်ၼႃႇလူး ၶၼ်ႉထွမ်ႇမႃးၵႃႈ။ ၶၼ်ႉၶႃႈ။ ၵမ်းၼႆႉ ၶႂ်ႈၶိူဝ်းႁူဝ်ၸွၵ်းၼႆႉ ယဝ်ႉဢႃႈ ၵမ်းၼႆႉမႃး ငူးၵၼ်ႇပွင်မႃး မိူင်းလႅင်းမႃး ၵူပ်ႉၶူၼ်ႁူဝ်တိတ်းသၢၼ်ၵၼ် တေႃႇၼၼ်ႉမႃးယဝ်ႉ။ ၵမ်းၼႆႉ ၶႂ်ႈၶိူဝ်းတႅမ်ႈလိၵ်ႈတႅမ်ႈထမ်း ၸဝ်ႈတႅမ်ႈ တူဝ်လိၵ်ႈတႆး ႁဝ်းမေႃဢဵတ်း ႁဝ်းမေႃတူဝ်ထႆးၵေႃႈ ပဵၼ်လုၵ်ႈဢွၼ်ႇ ႁဵၼ်းလိၵ်ႈထႆး မိူဝ်ႈသၢၵ်ႈ 7 ပီ 10 ပီ မႃးယူႇမိူင်းသႅၼ်ဝီလႄႈ ၸဝ်ႈဢႅတ်ႉၵႃႉဢွၼ်ႇမႃး ႁေႃးမႃးသွၼ်ပၼ် ဢႃပွတ်း ဢႃယၢဝ်းဝႃႈ သွၼ်ၵႃႉၶႃႉၵႃႉၶႃႉငႃႉ ၸိူဝ်းၼႆႉၼႃႇ။ ၵေႃႈလႆႈမႃးႁူႉဢိတ်းဢွတ်း ဢမ်ႇပေႃးသႂ်ႇၸႂ် ၵွပ်ႈပိူဝ်ႈဝႃႈ ၶၢၼ်ႉတႅမ်ႈ ၵူႈပွၵ်ႈမၼ်းၶႂ်ႈလႄႇၶႂ်ႈဢႅဝ်ႇ ပေႃးထဝ်ႈမႃး ၵဝ်ၵွႆႈတႅမ်ႈ ၵေႃႈယူႇယဵၼ်ယဵၼ်ၼႆ 3 ပီ ႁဵတ်းလီလီ။ လဵဝ်ၼႆႉ ႁဝ်းႁဵတ်းၵၢၼ်သႃႇသၼႃႇ ဢဝ်တြႃးႁေႃးယူဝ်းယူဝ်းၵေႃႈယဝ်ႉ။ မိူဝ်ႈဝႃးမိူဝ်ႈသိုၼ်း တႅမ်ႈႁၢင်ႈဢွၵ်ႇမႃးပၼ် ပလုၵ်ႈမႁႃဝူင်းၼၼ်ႉၼႃႇ ဢၼ်ၵႂႃႇႁေႃးမိူင်းဢင်းၵိတ်ႉ ၸဝ်ႈၶူးထမ်ႇမသႃႇမိ ဢၼ်ၵႂႃႇႁေႃးမိူင်းသိင်ႇၵပူဝ်ႇၼႆႉၵေႃႈ မၼ်းမေႃႁူႉၵႂၢမ်းၵၼ် တႅမ်ႈႁၢင်ႈၽီႁၢင်ႈၵူၼ်း ႁၢင်ႈၵေႃႉႁူဝ်ၵူၼ်း ၸိူဝ်းၼႆႉဢွၵ်ႇမႃး။ ဢၼ်ၼႆႉၵေႃႈ တြႃးသွၼ်ၸႂ်မူတ်းမူတ်း သူၵွႆးၵႂႃႇဢၢၼ်ႇၼႃႇ။ ႁဝ်းတႅမ်ႈတင်းသဵင်ႈၼႆႉ မီးယူႇ 35 ပပ်ႉဢႃႈ သႃႇထုလႄႈ။ 35 ပပ်ႉ တင်းလိၵ်ႈတႆးလိၵ်ႈမၢၼ်ႈၼၼ်ႉ ယဝ်ႉၵေႃႈမီးၼၼ်ႉ 36 36 လိုမ်းၵႂႃႇ။ ဢၼ်တႅမ်ႈဢွၵ်ႇမႃးလၢႆလၢႆသမ်ႉ ဝၼ်းဢၼ်ငူးလူင်ဢွၵ်ႇမႃးၼႆႉ လီဢၢမ်း ပဵၼ်ဝၼ်းႁဝ်းတႅမ်ႈၸၢတ်ႈၽြႃးဢလွင်းၼႃႇ ပဵၼ်ၽူႈလီတၢတ်ႈ ပဵၼ်ၼၵႃးၼၼ်ႉၵမ်းလဵဝ်ဢႃႈ။ ႁဝ်းၵေႃႈတႅမ်ႈ ဢေႃးၵႃႇသ ဢေႃးၵႃႇသ ၸင်ႇလႆႈၶႃႈ တပႄးထမ်ႇမ တႅင်ႇၸၢတ်ႈဢလွင်း တေႃႇၼေႃႇၶမ်း ၽူႈလီတၢတ်ႈ ၼၵႃး ဢၼ်မႃးၽႄႉထၢပ်ႈသၢင်ႈပႃႇရမီႇ ပဵၼ်ဢလွင်းၽြႃးပဵၼ်ၸဝ်ႈ ၵေႃးတမ မႃးၵေႃႈၸတ်းတႅမ်ႈမၼ်းၼၼ်ႉၼႃႇ။ ၵၢင်ၶိုၼ်းမႃးၵေႃႈ ၶူၼ်ႁူဝ်ၵေႃႈၸွၵ်းဝၼ်းၼၼ်ႉ ငူးလူင်ဢွၵ်ႇမႃးဝၼ်းၼၼ်ႉၼႃႇ လီဢၢမ်းတႄႉ သႃႇထုလႄႈ။ ၾူၼ်တူၵ်း တေႇဝတႃႇမႃးယၢတ်ႇၼမ်ႉတႄႉလူး ၵႃႈၼႆႉ ယဵၼ်မႃးလွႆးလွႆး ပွႆးၵေႃႈၵတ်း မၢၵ်ႇလိူဝ်ၵေႃႈဝၢႆး မၢၵ်ႇဝၢႆးၵေႃႈတေသဵင်ႈ မၢၵ်ႇၶိူဝ်ၵပ်းၼမ်ႉၼဵင်ႈ ပေႃးမၼ်းသဵင်ႈ တၵႃႇၶဝ်ဢဝ်မႃး ဝႃႈၼၼ်ၼႃႇ။ ၼမေႃးတသ်ႉသေႃး မိူင်းသီႇရိလင်ႇၵႃႇၼႆႉ မိူဝ်းယူႇတူၺ်းလႄႈ ၸဝ်ႈယႃႇၼေႃး မိူဝ်းယူႇမႃးလူး။ ၼွင်ႉၸၢႆးၸဝ်ႈယႃႇၼေႃး မီးယူႇယဝ်ႉ မိူဝ်းယူႇမႃး ၶဝ်ဝႃႈ ၼမေႃးတသ်ႉသ ၶဝ်ဝႃႈ ပေႃးၵႂႃႇဝႃႈ ၼမေႃးတသ်ႉသ ၼႆႉ ၵႂႃႇဝႃႈပၼ်ၵူၼ်းတၢႆၵေႃႈ သူယႃႇပေဝႃႈ ၼႆဝႃႈ။ မိူင်းသီႇရိလင်ႇၵႃႇၼၼ်ႉ ဝႃႈ ၼမေႃးတသ်ႉသေႃး ၼႆ ၼႆဝႃႈ။ ၼမေႃးတသ်ႉသေႃး ယႃႇပေလိူဝ်ၵႂၢမ်းၼၼ်ႉၼႃႇ ၶဝ်ဝႃႈၼႆ။ ၼမေႃးတသ်ႉသ ၼႆႉ ပိူၼ်ႈလူဝ်ႇသၢပ်ႇပႅတ်ႈၼႂ်းပႃႇယဝ်ႉၼႆ သူယႃႇပေဝႃႈ ၼႆဝႃႈ။ ပေႃးဝႃႈၼႃႇ ၵ ၶ ၵ ၶ င ၼႆၵေႃႈ ယႃႇပေဝႃႈ ဢ ဢီ ဢူ ဢူ ဢေ ဢူ ၵ ၶ ၵ ၶ င ၸ သ ၸ သ ယ ၼႆ ၶဝ်ဝႃႈ တ ထ တ ထ ၼ ပ ၽ ပ ၽ မ ယ လ လ သ ဢ လ ဢ ၼႆ။ ဢၼ်ၵႃႈသီႇရိလင်ႇၵႃႇဝႃႈၼႆႉ ၶႂ်ႈၶူဝ်ဝႃႈၼႆလူး။ ၵ ၶ ၵ ၶ င ၸ သ ၸ သ ယ တ ထ တ ထ ၼ ပ ၽ ပ ၽ မ ယ လ လ သ လ ဢ ၼႆ။ ပေႃးၶႂ်ႈႁႃတႅၵ်ႇဢႃႈ မိူင်းသီႇရိလင်ႇၵႃႇ ဝႃႈမိူဝ်ႈသိုၼ်း မိူဝ်းမႃးထႅင်ႈၵမ်း ဝႃႈမိူဝ်ႈသိုၼ်း ပီၵၢႆပီဢွၼ် ၵေႃႈၼႆ ၶဝ်ဝႃႈ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆ ၶဝ်ဝႃႈၼႆ။ ဢၼ်ၼႆႉ ဝႃႈပၼ်ၵူၼ်းပဵၼ်ၼႆဝႃႈ။ ပေႃးဝႃႈၵူၼ်းတၢႆၼႆႉ ၼမေႃး တသ်သ ၽၵဝတေႃး ဢရႁတေႃး မိူၼ်ပီႈၼွင်ႉမၢၼ်ႈ သမ်ႇမႃႇသမ်ႇပုတ်ႉထသ်သ ၼႆႉ ပိူၼ်ႈတွႆႇၵွင်ႈတွႆႇမွင်းမႃးၼႆႉ ယင်းႁိုဝ်။ မီးယင်းၶႃႈ မီးယင်းၶႃႈ ထွမ်ႇၶႃႈ။ တေဝႃႈႁင် ပေႃးလိုမ်းမႃး ပွႆးတြႃး လပ်းတႃႁွင်ႉတိၵ်းတိၵ်း ယင်းၵႃႈၼႆႉၼေႃႈ။ ႁဝ်းတေယၢတ်ႇၼမ်ႉ ႁဝ်းတေႁေႃးၼႆႉၼိုင်ႈ တေႁေႃးပပ်ႉၼႆႉၼႃႇ ၸဝ်ႈသူၶႂ်ႈယိၼ်း။ တြႃးငူးၵေႃႈယဝ်ႉ တြႃးၼူ ၼူၼႆႉ ပႆႇဝႃႈတိူဝ်ႉ။ တြႃးၼူၵ်ႉပူႇၸွင်းဢႃႈ ၼူၵ်ႉပူႇၸွင်းမႃးႁႆႈသေႃႇဢဝ် လုၵ်ႈမၼ်းတၢႆ မႃးႁႆႈသေႃႇဢဝ် 3 ဝၼ်း 3 ၶိုၼ်း။ ၼူၵ်ႉပူႇၸွင်းမီးယူႇႁႃႈတူဝ် ၶႂ်ႈဢိူဝ်ႈ ပေႃးဢမ်ႇၶႂ်ႈသမ်ႉ ယူႇပၢႆသူပ်းပၢႆလိၼ်ႉၼႆႉ ၶႂ်ႈၼႃႇ။ ၼူၵ်ႉပူႇၸွင်းၼႃႇ ၸမ်ပဵၼ်ၵူၼ်းမူတ်းလႄႈ တၵ်းၼမ်ႉပၼ်တင်းဝၼ်း တၵ်းၼမ်ႉယဝ်ႉသမ်ႉ ၶီႈသႂ်ႇၸွမ်း ၸဝ်ႈၸုမ်ႈ ပဵၼ်ၶီႈၶႃႈၼူၵ်ႉလူးၼႆ။ ၸၢတ်ႈၵွၼ်ႇ ပဵၼ်ပေႃႈပဵၼ်မႄႈၶဝ် ဢမ်ႇလႆႈလၢင်ႉၶီႈလၢင်ႉၵူၼ်ႈၶဝ် ၶဝ်ပႆႇႁဵဝ်ႈမူဝႃႈၼႆ။ မႃးတၢႆၵိူတ်ႇပဵၼ်ၼူၵ်ႉပူႇၸွင်း ယူႇထမ်ႈၼႆႉ မီးႁႃႈတူဝ် ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ လဵင်ႉၵူႈဝၼ်း။ ပေႃးႁွင်ႉသမ်ႉ ႁွင်ႉလီထွမ်ႇၼႃႇ ၸီႉၸီႉၸေႃႉၸေႃႉ။ မိူဝ်ႈလႅင်းမႃး မႃးႁွင်ႉလုၵ်ႉမႃးၶူၼ်ႉၼေႃႈ လုၵ်ႉ ပေႃးဢမ်ႇလဵင်ႉၶဝ်ၵေႃႈဢမ်ႇလႆႈ ၼမ်ႉပေႃးဢမ်ႇတၵ်းပၼ်ၶဝ် လႃႇၶဝ်မႃးႁိမ်ဢႃႈ မႃးႁိမ်ဢၢပ်ႇၽၢႆႇၼႂ်းႁွင်ႈၼမ်ႉမၼ်းၼႃႇ တၢၼ်ႇၼႆႉတေလိူဝ်ၵေႃႈ တိၵ်းပၼ်သူၼ်ၼွၵ်ႈထမ်ႈပူၼ်ႉ ယႃႇပေမႃးႁိမ်ဢၢပ်ႇၼႂ်းၼမ်ႉ မႃးၶီႈသႂ်ႇလဵဝ် မႃးၶီႈမႃးယဝ်ႉသေ ၵဝ်ၵေႃႈထဝ်ႈယဝ်ႉ တေတၢႆ ယႃႇပေမႃးၶီႈသႂ်ႇ ပေႃးလႆႈထဵင်ၵၼ်တင်းၼူၵ်ႉပူႇၸွင်း မီးတႄႉ။ ၵေႃႈလႆႈငၢႆႈၶီႈၵႂႃႇယူႇတၢင်းၼွၵ်ႈထမ်ႈၵဝ် ၵွၵ်းၼမ်ႉဝႆႉၼွၵ်ႈၵေႃႈ သၢင်ႈလၢင်းတၢင်းၼွၵ်ႈပုၼ်ႉလႃႈ တၢင်းၼႂ်းမႃးသၢင်ႈလၢင်းဢႃႈ။ ၵေႃႈၼႆ ၽူဝ်မၼ်းႁၢႆႉဢႃႈ ၼူၵ်ႉပူႇၸွင်းၼႆႉ မႄႈမၼ်းသမ်ႉၵိူတ်ႇလုၵ်ႈဢွၼ်ႇ မီးလုၵ်ႈဢွၼ်ႇသၢမ်တူဝ် ၽိူဝ်ႇယူႇယဝ်ႉ ၸဵပ်း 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 ၵူၺ်းလူ သူးတွင်း သူင်ႇမဵတ်ႉတႃႇမၼ်း ဢွၵ်ႇလီလီ ၵိူတ်ႇလီလီ မၼ်းသမ်ႉၵႂႃႇယႃႉ ၼူၵ်ႉပူႇၸွင်းသမ်ႉႁၢႆႉ။ ႁဝ်းၵေႃႈသွၼ်ၼူၵ်ႉပူႇၸွင်း သူယႃႇပေၵႂႃႇဢဝ်ႁွႆ ဢဝ်မႅင်းၼႆႉမႃးပၼ်ၵိၼ် မႅင်းၸၵ်း ၵဝ်လဵင်ႉတၢင်းၵိၼ်သူတီႈၼႆႈ။ တူဝ်ၽူဝ်တႄႉထွမ်ႇ တူဝ်မေးတႄႉ သႅပ်ႇဢိတ်းၼိုင်ႈ မီးၼိုင်ႈ မၵ်ႉတၢင်းၶႅဝ်ၼမ်ၵေႃႈဢမ်ႇဝႃႈၼေႃႈ။ ၶႃႈဝႃႈၶႅဝ် မႃးဝႃႈမႅဝ်း မၵ်ႉၶႅဝ်ယူႇတႃႇသေႇ ဝႃႈၵၼ်။ ၵမ်းၼႆႉမႃးၼႆႉ တူဝ်မေးလၵ်ႉသၵ်းဢဝ်ႁွႆမႃးပၼ်လုၵ်ႈမၼ်းၵိၼ် ဢဝ်ၸၵ်းမႃးပၼ်ၵိၼ် ဢဝ်တၢင်းၵိၼ်ပၼ်ၵိၼ်ၵေႃႈဢမ်ႇၵိၼ် ၽူဝ်မၼ်းလႆႈၵိၼ်ဢေႃႈ။ ပေႃးၶဝ်ၵိၼ်သမ်ႉမႃးၵိၼ်ယူႇ ပေႃးမၼ်းၵေႃႈႁႃပၼ်လုၵ်ႈပၼ်လၢၼ်သမ်ႉ ၵေႃႈဢဝ်ႁွႆၼႆႉ ႁွႆတၢၵ်ႈ ႁွႆၵွပ်ႈၸွမ်းၼႃႈၽႃ ၼႃႈမႃႇၽႃသမ်ႉ ပဵၼ်လုၵ်ႈႁဝ်းၵေႃႈ ႁွႆၸိူဝ်းၼၼ်ႉၵေႃႈ လဵင်ႉၶဝ်ၼႃႇ။ ဢဝ်မႃးပၼ်ၵိၼ်။ ၵမ်းၼႆႉမႃးၼႆႉ တူဝ်ၽူဝ်သမ်ႉႁၢႆႉ ၵႂႃႇသၵ်းလုၵ်ႈမၼ်းတၢႆ တၢႆတင်းသွင်တူဝ် တူၵ်းမႃးၼႆႉ ၼဝ်ႈႁဝ်းၵေႃႈ ဢဝ်ၵႂႃႇသိမ်း ၵႃႇသုၽၵမ်ႇမထၢၼ်း ပွႆးမႃႇသႃႇၼူၵ်ႉႁေ လုၵ်ႈပူႇၸွင်းတၢႆ ၶဝ်ၵေႃႈႁႆႈ မေးမၼ်းၵေႃႈမႃးႁႆႈသေႃႇ ၽူဝ်မၼ်းၵေႃႈ ၽူဝ်မၼ်းၼႆႉ ဢမ်ႇပဵၼ်ႁိုဝ် မိူၼ်ၶိုၼ်ႈတိုဝ်ႉၼၼ်ႉၼႃႇ မေးမၼ်းၼႃႇ မႃးႁႆႈသေႃႇသၢမ်ဝၼ်း ပိူင်ပေႃးၼၼ် လႆႈပီၼိုင်ႈ ၶဝ်ၸင်ႇမီးလုၵ်ႈၸုပ်ႈၼိုင်ႈဢႃႈ ပီၼိုင်ႈမီးသွင်ၸုပ်ႈ လဵဝ်ၼႆႉ လႆႈလဵင်ႉဢႃႈ ၸုပ်ႈထီႉၼိုင်ႈၵေႃႈ ဢမ်ႇလႆႈလဵင်ႉ တၢႆ ၼူၵ်ႉတၢင်ႇတီႈလၵ်ႉဢဝ်ၵႂႃႇၵိၼ် ၸုပ်ႈထီႉသွင်ၵေႃႈ ဢမ်ႇလႆႈၵိၼ် ၸုပ်ႈထီႉသၢမ် ၸင်ႇမီး ၸင်ႇလႆႈလဵင်ႉ ပႂ်ႉထမ်ႈၼၼ်ႉၼႃႇ။ ၼူၵ်ႉပူႇၸွင်းၼၼ်ႉၵေႃႈ လီဢၢမ်းတႄႉတႄႉ လႆႈတၵ်ႉၼမ်ႉပၼ်ၵူႈဝၼ်းၼႆႉၵေႃႈ ၶိုဝ်းၼူၵ်ႉပူႇၸွင်း သႃႇထု ဢၼုမေႃးတၼႃႇဢဝ်လႄႈ ႁဝ်းၸဝ်ႈၶႃႈၵေႃႈ ပေႃးဢမ်ႇႁဵတ်းလီ တၢႆပဵၼ်ၼူၵ်ႉပူႇၸွင်း ၸဝ်ႈမူႇၸုမ်းလႆႈလၢင်ႉၶီႈလၢင်ႉယူဝ်ႈ ၶဝ်ၵူႈဝၼ်းၼႆႉ တၵ်ႉၼမ်ႉပၼ်ၶဝ်။ ၵမ်းၼႆႉ ႁဝ်းတေႁေႃးဢၢၼ်ႇပပ်ႉၼႆႉၼေႃႈ ၵူႈမီးသိၵျႃး တေယၢတ်ႇၼမ်ႉ ၸဝ်ႈသူၶႂ်ႈယိၼ်း ပပ်ႉဢၼ်ၼႆႉ ပဵၼ်ပပ်ႉၶွတ်ႇယွတ်ႈ ပေႃးၸဝ်ႈၸုမ်းတၢႆၼႆႉ ဢဝ်သႂ်ႇၼႂ်းၵွင်ႇဢုပ်ႇၼိုင်ႈ ၵေႃႈယႃႇပေၸုတ်ႇ ႁဝ်းတေထမ်ႇမတႃႇ ၸဝ်ႈၸုမ်းတၢႆ ဢဝ်သႂ်ႇလေႃႉလၢၵ်ႈ မိူင်းၵႆၼၼ်ႉၼႃႇ တေဝႆႉမိူင်းၽူင်း ၼႃႈမႄႈၼူၼ်းၼႃႇ။ ပေႃးႁဝ်းတၢႆမႃး မိူဝ်းၸွႆႈၵၼ်လၢၵ်ႈ မိူဝ်းၵႆၼႃႇ ႁဝ်းလႆႈႁၼ်ၼေႃႈ။ ပေႃးတၢႆၵေႃႈ ဢမ်ႇလႆႈႁၼ်ၼေႃႈ လူးၼေႃႈ ပိူၼ်ႈလၢၵ်ႈႁဝ်းၵႂႃႇမူတ်း။ ပေႃးတၢၼ်ႇၸဝ်ႈ မူႇၸဝ်ႈတႃသႅင် ႁဵတ်းၵုၸႃးတိပ်းဝႃႈ မူႇမၼ်းပႆႇတၢႆၼႆႉ ႁဵတ်းၵုၸႃးတိပ်း ပဵၼ်လူႇၶူဝ်းလူႇၶူဝ်းတၢၼ်း မူႇၸဝ်ႈတႃသႅင် တႆးလူႇပိူၼ်ႈ လွၼ်ႉၵႂႃႇယဝ်ႉဢႃႈ။ ႁဵတ်းၵုၸႃးတိပ်း မႆႈတၢင်း ပေႃးၵႂႃႇတၢႆၵေႃႈ ဢမ်ႇလႆႈႁၼ်ၼႆႉ။ ပေႃးၵႃႈၼၼ် သူၺ်ႇၼႆႉ ၸွႆႈၶဝ်မိူင်းၽူင်းၵေႃႈႁဵတ်းဢိူဝ်ႈ၊ တႆးမိူင်းၽူင်းၵေႃႈ ပွၵ်ႈႁဵတ်းၵုၸႃးတိပ်း ၶဝ်ၵေႃႈႁဵတ်းဢႃႈ။ ၵၢပ်ႈပၢၼ်ႁဝ်း မီးၽႂ်ႁဵတ်း ၸဝ်ႈၸုမ်းၵေႃႈ ႁဵတ်းမိူဝ်ႈၼႆႉ ၵုၸႃးတိပ်းဝႃႈ သုမ်ႇမၼ်းၼႃႇ။ ႁဵတ်းၵုၸႃးတိပ်းတြႃး သႃႇထုလႃႈ သႃႇထု။ လႆႈယွၼ်းတွင်းပၼ်ႇ ယႂ်ႇယႂ်ႇၼမ်ၼမ်ၶႃႈ။ ၸဝ်ႈၽူႈၵုၼ်းလီ မီးပိင်ႇၺႃႇ တင်းသဵင်ႈတင်းလၢႆ သင်ႇၶႃႇ ၵူႈၸဝ်ႈၵူႈပႃး ၶႃႈတပႄး မၼ်းၸႂ်ႈတႆးၸႄႈတႆးမၢၼ်ႈ ၸႂ်ႈတႆးလူင် ပဵၼ်တႆးယွင်းဢႃႈ။ ပေႃးလီၵေႃႈ ပဵၼ်တႆးယွင်း၊ ပေႃးဢမ်ႇလီ ပဵၼ်တႆးယွင်ႇ မိူဝ်ႈၼၼ်ႉၼႃႇ။ ယႃႇပေယွင်ႇၼႃႇ၊ ၵိၼ်ယႃႈယွင်ႇၼမ်ၼမ်လႄႈ ဢမ်ႇဝႃႈၵေႃႈ ပဵၼ်ၵူၼ်းယွင်းဢႃႈ။ ပေႃႈၵေႃႈယွင်း မႄႈၵေႃႈယွင်း။ မီးၼွင်ႉႁဝ်းၵေႃႈ ၶူးဝႃးသူၶမ်း ပဵၼ်လုၵ်ႈမၢၼ်ႈၼႃႇ မႄႈၼူၼ်းမူဝ်း။ ၼွင်ႉၶူးဝႃးသူၶမ်း ပဵၼ်လုၵ်ႈမၢၼ်ႈ၊ မၼ်းပဵၼ်ပေႃႈၵႃႉမိူင်းမၢၼ်ႈၼႆႉ ၵႂႃႇၶၢႆမႆႉသၵ်းၼႃႇ ၶိူဝ်းမႄႈႁဝ်း။ ႁဝ်းပေႃႈႁဝ်း ပီႈၼွင်ႉႁဝ်း မၼ်းပဵၼ်လုၵ်ႈမၢၼ်ႈၼႃႇ ၶူးဝႃးသူၶမ်းၼၼ်ႉ လႆႈမၼ်းမိူၼ်ၶိုၼ်ႈတိုဝ်ႉလမ်မိူၼ်မၢၼ်ႈ မၼ်းမိူၼ်ႁဝ်း။ ၼွင်ႉႁဝ်းပဵၼ်မၢၼ်ႈၼႃႇ လႃႈ ပေႃးမႃး ၼွင်ႉၼႆႉ ၵႂၢမ်းမၢၼ်ႈဝႃႈ ယီႇလႄးၼႆႉ ၼွင်ႉႁဝ်းပဵၼ်မၢၼ်ႈၼႃႇ ပေႃႈပဵၼ်မၢၼ်ႈ ၼွင်ႉယိင်းၼႆႉသမ်ႉ ပေႃႈပဵၼ်ယူၼ်း ယွင်းၵေႃႈယွင်း ပေႃႈသူင် ႁဝ်းၼႆႉပဵၼ်ပေႃႈလႃႈ ဢသၢၵ်ႈ 25 တၢႆ မႄႈလႃႈ ဢသၢၵ်ႈ 53 တၢႆ ႁဝ်းၵေႃႈ ပိူင်တေႁၢႆလၢႆၵေႃႈယဝ်ႉ ၵွႆးယူႇၵွႆးႁၢင်ႇႁၢႆ လၢၵ်ႇလၢၵ်ႇလၢႆးလၢႆး ႁၢင်ႇႁၢင်ႇႁၢႆးႁၢႆး တၢႆၵႂႃႇပွၵ်ႈၵေႃႉသွင်ၵေႃႉၼႆ ဢၼ်ဝႃႈၼၼ်ႉ ႁဝ်းယႃႇပေတၢႆတိူဝ်းၼႃႈ ဝႆႉၸႂ်ၵဵၼ်ႇၵဵၼ်ႇၶႅင်ၶႅင် ႁတ်းႁတ်းႁၢၼ်ႁၢၼ် ႁဵတ်းၵၢၼ်သႃႇသၼႃႇ မၼ်းသုတ်းယွတ်ႈႁွတ်ႈပၢႆ ၵွႆးတၢႆလီလီငၢမ်းငၢမ်း ႁႂ်ႈႁွတ်ႈၼိပ်ႉပၢၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼႃႇ သႃႇထု သႃႇထု။ ဢၼ်ၼႆႉ ၵၼ်ႉတႅမ်ႈတင်းဝၼ်းတင်းၶိုၼ်းၼႃႇၼႆႉ မၼ်းၸႂ်ႈတႆးလူင်တႄႉ မၼ်းတႅမ်ႈလိပ်းတႅမ်ႈလႅင်ဢဝ်။ ဢၼ်ၼႆႉၵေႃႈ ၸၢတ်ႈၵွၼ်ႇၼႆႉ တွင်းဝႆႉ ၵူႈပွၵ်ႈ ၸဝ်ႈၶူးၼႆႉ ဢမ်ႇပၼ်တူၺ်းဢႃႈ။ ၸဝ်ႈၶူးႁဝ်း ပဵၼ်ၸၢတ်ႈၵွၼ်ႇၼေႃႈ ပဵၼ်ၸဝ်ႈၶူးသေႃးပိၼႃႉ ပေႃးၽႂ်တႅမ်ႈလိၵ်ႈတႆးၼမ်ၼႆႉ ၵူဝ်လိုမ်းတူဝ်ထမ်းၼၼ်ႉ ႁဝ်းဢမ်ႇလိုမ်းတူဝ်ထမ်းၼေႃႈ။ တူဝ်တႆးၵေႃႈ မႃးပႄႉတူဝ်ထမ်း ၵူၺ်းတူဝ်လိၵ်ႈ လိၵ်ႈတႆးၵဝ်ႇ ၶႂ်ႈလိုမ်းၵႂႃႇ။ ႁဝ်းတေဢၢၼ်ႇတၢင်းၼႃႈတၢင်းလင် ပွတ်းၼိုင်ႈၼႃႇ ထွမ်ႇၼႆၼႃႇ လိူဝ်ၼၼ်ႉ ဢဝ်ဢၢၼ်ႇတီႈႁိူၼ်းတီႈၵျွင်းသူ။ ပီထမ်း 2566 ဝႃႇ လိူၼ် 9 မိူင်း လွင်ႈ 3 ၶမ်ႈ တီႈထမ်ႈလူင်မိူင်းၵႅတ်ႇ မႁႃႇမုၼိ ထမ်ႇမႁိူင်း ပပ်ႉထမ်ႇမတြႃးသွၼ်ၸႂ် မၢႆ 31 ၶႃႈဢေႃႈ။ တြႃးသၽႃႇဝၼိမိၵ်ႈလီ လၢႆပိူင်လၢႆမဵဝ်း ဢိၵ်ႇတင်းလွင်ႈၵျၢင်ႉၸွမ်း ၼႂ်းတြႃးမႁႃႇသတိပထၢၼ်ႇသီႇပႃးၼၼ်ႉယဝ်ႉ။ ၶေႃႈႁူမ်ၸူမ်း ဢၼ်လႆႈၽႃႇဝၼႃႇၼႂ်းထမ်ႈ 3 ပီ 3 လိူၼ် 3 ဝၼ်း တီႈမၢႆတွင်း ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရ မိူင်းၽူင်း တႅမ်ႈလူႇတၢၼ်းဝႆႉ ၵမ်ႉထႅမ်ၼႂ်းပုတ်ႉထသႃႇသၼႃႇ ဝႆႉပဵၼ်တၢင်းႁူႉပိင်ႇၺႃႇ ၸဝ်ႈၽူႈၵုၼ်းလီၶဝ်တင်းလၢႆ ၼၼ်ႉယဝ်ႉၼေႃႈ။ ထမ်ႇမတြႃးၼႆႉ ပဵၼ်လွင်ႈလီ ဢွၼ်ဢဝ်ၽီသၢင်ၵူၼ်းသတ်ႉတဝႃႇတင်းလၢႆ လွတ်ႈပူၼ်ႉတုၵ်ႉၶတႄႉယဝ်ႉၼေႃႈ။